မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယႂ်ႇၶႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ ၼႆႉပဵၼ် ပိူၼ်ႈသူင်ႇထိုင် SSPP ၶဝ်ဝႃႈၼႆ၊ သူင်ႇထိုင်သိုၵ်းဝၢၼ်ႈႁႆး SSPP ၶဝ်ဝႃႈၼႆ။ ၼႂ်းလိၵ်ႈၼၼ်ႉ တေတႅမ်ႈဝႆႉဝႃႈ ၶႂ်ႈႁႂ်ႈသိုၵ်းႁၢၼ် SSPP ၶဝ် ဢၼ်ပဵၼ်ၵူၼ်းၽၢႆႇတႂ်ႈတင်းသဵင်ႈၼေႃႈ ပႃးတင်းလုၵ်ႈလၢင်းၼၢင်းမေးသူၸဝ်ႈ လုၵ်ႈလၢၼ်သူၸဝ်ႈ ဢၼ်ပဵၼ်ၵူၼ်းၽၢႆႇတႂ်ႈမၼ်းၼႆႉၼေႃႈ ၵူၼ်းၽၢႆႇၼိူဝ်မၼ်း ဢၼ်မီးၸၼ်ႉဢႃႇၼႃႇ သိုၵ်းဢမ်ႇၼၢတ်ႈ ဝႃႈၸိူင်ႉၼၼ်တႄႉ ဢမ်ႇလၢတ်ႈပႃးယဝ်ႉၶႃႈ။ ၵွပ်ႈပိူဝ်ႈၶဝ်လႆႈၵိၼ်ၵျေႃႇမူၼ်ႈပျေႃႇၼႃႇ ႁႂ်ႈၶဝ်လိုမ်း ၽဝၵူၼ်းတုၵ်ႉၶ ၶဝ်လိုမ်းႁဵတ်းၵၢၼ်တႃႇၸိူဝ်ႉၸၢတ်ႈဝၢၼ်ႈမိူင်း ၶဝ်ႁဵတ်းတႃႇပုၼ်ႈသုၼ်ႇတူဝ်သေ ၶဝ်လိုမ်းလုၵ်ႈၼွင်ႉတပႄးၶဝ်ၸဝ်ႈ ၸိူဝ်းဢၼ်လႆႈဢွၵ်ႇၼႃႈသိုၵ်း ၸိူဝ်းဢၼ်ယူႇၽၢႆႇတႂ်ႈ ၸိူဝ်းၼၼ်ႉဝႆႉယဝ်ႉၶႃႈ။ မိူၼ်ၼင်ႇ ဢူၺ်းၵေႃႉၵဝ်ၶႃႈ ဢူၺ်းၵေႃႉၵဝ်ၶႃႈၵေႃႈ လၵ်ႉပၢႆႈမႃး ၸိူဝ်းၼႆႉၵေႃႈမီးယူႇဢႃႈ။ ဢလူဝ်း ဢမ်ႇၶႂ်ႈႁဵတ်းဝႃႈ သိုၵ်း SSPP ၼႆႉ ၸင်းၽူႈဢွၼ်ႁူဝ်ဢႃႈ ၸင်းလွၵ်းလၢႆးႁဵတ်းၽူႈဢွၼ်ႁူဝ်ဢႃႈ ဢမ်ႇၶႂ်ႈထွမ်ႇၵႂၢမ်းသင်ႇ ၽူႈဢွၼ်ႁူဝ်သိုၵ်းဝၢၼ်ႈႁႆးၶဝ်ဝႃႈၼႃႇ။ ၵဝ်ၶႃႈၵေႃႈ ဢမ်ႇလႆႈၸင်းသိုၵ်းဝၢၼ်ႈႁႆး ဢၼ်ယူႇၽၢႆႇတႂ်ႈၼၼ်ႉ ၵဝ်ၶႃႈၸင်းလၢႆးႁဵတ်းလၢႆးသၢင်ႈ ၽူႈဢွၼ်ႁူဝ်ၶဝ်ၸဝ်ႈၵူၺ်း။ သိုၵ်းဝၢၼ်ႈႁႆး တင်းသဵင်ႈ သူဢွၼ်ၵၼ်ဢွၵ်ႇမႃးပႅတ်ႈလႃႈ ယႃႇပေႁဵတ်းလႃႈ သိုၵ်းဝၢၼ်ႈႁႆးၼၼ်ႉ ဢွၼ်ၵၼ်လၵ်ႉပၢႆႈဢွၵ်ႇလႄႈ လၵ်ႉပၢႆႈဢွၵ်ႇပႅတ်ႈလိၵ်ႈလိၵ်ႈၼႆႉ ပေႃးဝႃႈႁိူၼ်းသူၸဝ်ႈၼၼ်ႉ ဢမ်ႇၶႅမ်ႉၼႆၸိုင် ယႃႇပေယူႇတီႈႁိူၼ်းၼၼ်ႉ ၵႂႃႇႁႃယူႇတၢင်ႇတီႈႁႄႉ ပၢႆႈၵႂႃႇယူႇပႅတ်ႈတၢင်ႇတီႈၼႆႉ ပေႃးဝႃႈပၢႆႈလႆႈၵေႃႈ ၵမ်းမႃးၵူဝ်ၶဝ်မိူဝ်းဢဝ်ပေႃႈမႄႈသူၸဝ်ႈတၢႆ ပေႃးဝႃႈလုၵ်ႈလၵ်ႉပၢႆႈလႄႈ ဢဝ်မိူဝ်းလမ်းၺွပ်းထိုင်ပေႃႈမႄႈ ဢဝ်ထိုင်တီႈႁိူၼ်းဝႃႈ မေႃႈဢလူဝ်း သမ်ႉပေႃးတၼ်းဝႃႈ ဢမ်ႇလႆႈႁဵတ်းၵၢၼ်တႃႇၵူၼ်းမိူင်းဢဝ်ဝႃႈ။ လုၵ်ႈၸုမ်း SSPP တင်းသဵင်ႈ ဢမ်ႇဝႃႈၼၢင်းႁၢၼ်ၵေႃႈလီ ၼၢင်းႁၢၼ်ႁၢင်ႈလီ ၵူၼ်းႁၢင်ႈလီႁၢင်ႈလဝ်း ၼၢင်းႁၢၼ်ဝၢၼ်ႈႁႆးႁဝ်းၶဝ်တင်းသဵင်ႈ သိုၵ်းႁၢၼ်ဝၢၼ်ႈႁႆးႁဝ်းၶဝ် သိုၵ်းႁၢၼ်ယူႇၽၢႆႇတႂ်ႈတင်းသဵင်ႈၶႃႈၼေႃႈ။ ပေႃးမႃးတူၺ်းၼႃႈတႃၵေႃႉလႂ်ၵေႃႈ လီႁၵ်ႉလီဢီးလူ ၵူႈၵေႃႉၵူႈၵေႃႉ ၵေႃႈဝႃႈတီႈပိူၼ်ႈ ၼေႃႈ ၵဝ်ၶႃႈႁၼ်ၼၢင်းႁၢၼ်ဝၢၼ်ႈႁႆးၶဝ်ၵေႃႈ ၼႃႈဢုၼ်ႇယွမ်းယွမ်းႁႂ်ႈဝႃႈ ပေႃးမႃးတူၺ်းၸႃႉ သမ်ႉပႆႇမႃးလီႁၵ်ႉလီဢီးလူတႄႉ ၵေႃႈဝႃႈၼေႃႈ။ ပေႃးမႃးတူၺ်း သိုၵ်းႁၢၼ်ဝၢၼ်ႈႁႆးၶဝ်ၵေႃႈ ၼႃႈဢုၼ်ႇယုမ်ႇယုမ်ႇႁႂ်ႈတၢမ် ၽႅပ်ႉယုပ်ႉၽႅပ်ႉယုပ်ႉႁႂ်ႈတီႈပိူၼ်ႈ တူၺ်းၵႂႃႇတူၺ်းမႃး သမ်ႉပႆႇမႃးလီဢီးလူ ၼႃႈ ၵဝ်ၶႃႈတႄႉ ဢမ်ႇလႆႈၸင်းသူလူး ၵဝ်ၶႃႈဢမ်ႇလႆႈၸင်း ၽူႈမီးတၢင်းႁူႉ ၵူၼ်းယႂ်ႇၵူၼ်းလူင် ၼႂ်းသိုၵ်းတႆး RCSS ၶဝ်ၵေႃႈ ဢမ်ႇလႆႈၸင်းသူၸဝ်ႈၼႃႈ ယုမ်ႇယမ်ဝႆႉၼႃႈ။ ၶဝ်ဢမ်ႇလႆႈၸင်းသူၸဝ်ႈလူး ၶဝ်ၵေႃႈႁၵ်ႉသူ မိူၼ်ၼင်ႇ ၶဝ်ႁၵ်ႉလုၵ်ႈသိုၵ်းၶဝ်ဝႆႉၼင်ႇၵဝ်ႇ။ ၶဝ်ဢမ်ႇလႆႈၸင်းသူလူး ၵဝ်ၶႃႈ ၶဝ်ဢမ်ႇလႆႈၸင်းသူၼႃႈ ၵူၼ်းသိုၵ်းၼႂ်းဝၢၼ်ႈႁႆး ဢၼ်ပဵၼ်ၽၢႆႇတႂ်ႈမၼ်းတင်းသဵင်ႈၼႃႈ။ ဢၼ်ပိူၼ်ႈၸင်းၼႆႉ ပိူၼ်ႈလႆႈၸင်း လၢႆးႁဵတ်း ၸဝ်ႈသိူဝ်ထႅၼ်ႈၼႆႉ ပိူၼ်ႈၸင်းၼႃႇ ပိူၼ်ႈဢဝ်ဝႃႈ ၵွပ်ႈပိူဝ်ႈၸဝ်ႈသိူဝ်ထႅၼ်ႈၼႆႉ ပိူၼ်ႈၸင်းၼႃႇ ပိူၼ်ႈ ၸဝ်ႈသိူဝ်ထႅၼ်ႈၼႆႉ ၵႂႃႇဢဝ်မေးမၢၼ်ႈ တိၼ်ႇတိၼ်ႇထုၼ်းၶဝ် မဵဝ်းၼႆႉ ဢေႃႈ မေးမၢၼ်ႈတိၼ်ႇတိၼ်ႇထုၼ်း လိၵ်ႈၵေႃႈမီးလႄႈၼႆႉ ဢၼ်မၼ်းတႅမ်ႈဝႆႉမဵဝ်းၼႆႉ ၵႂႃႇလႄႈ ပိူၼ်ႈႁူႉဝႃႈ မၼ်းဢဝ်မေးမၢၼ်ႈ တိၼ်ႇတိၼ်ႇထုၼ်းဝႃႈ မၢၼ်ႈၼႆႉ ၶဝ်သမ်ႉမေႃႁဵတ်းၼႃႇၼႆႉ လၢတ်ႈသိုဝ်ႈသိုဝ်ႈ ၵၼ်ႇတေႃး ၵၼ်ႇတေႃး ၽြႃးပဵၼ်ၸဝ်ႈ တြႃးပဵၼ်ၸဝ်ႈ ၸဝ်ႈသီႇဝလီႁဝ်းၶႃႈလႄႈ ၽီလီၽီမႅၼ်ႈႁဝ်းၶႃႈ ၵၼ်ႇတေႃး ၵၼ်ႇတေႃး ၵူၼ်းဢၼ်ၽူႈထွမ်ႇသဵင်ႁဝ်းၶႃႈတင်းသဵင်ႈ ၶႃႈတေယွၼ်းလၢတ်ႈၶေႃႈၼိုင်ႈၶႃႈ။ မၢၼ်ႈၼႆႉ ပေႃးၶဝ်ဢဝ်ၺႃး ၵူၼ်းဢၼ်ၼိူဝ်ႉၼင်ႁၢင်ႈလီ ႁၢင်ႈတၢၼ်ႈ ၸိူဝ်းၼၼ်ႉလႄႈ ဢၼ်ပိူၼ်ႈႁဵတ်းလွင်ႈမူတ်းသႂ် တီႈတူဝ်မၼ်းၶႅမ်ႉ ၸိူဝ်းၼၼ်ႉၵွၼ်ႇၼေႃႈ။ ဢလူဝ်းၼႆႉ မၢၼ်ႈၶဝ်ၼႆႉ ၶဝ်ဢူမ်ပၼ်ႁႄဝႃႈၼႃႇ၊ ၽူႈယိင်းမၢၼ်ႈၶဝ်ၼႆႉ ၶဝ်ဢူမ်ပၼ်ႁႄဝႃႈ ၸဝ်ႈသိူဝ်ထႅၼ်ႈ ဢမ်ႇလႆႈလႄႇၶွင်တိၼ်ႇထုၼ်း ဢၼ်ဝႃႈတႄႉၵေႃႈ ဢမ်ႇပဵၼ်ၼႆၵေႃႈယူႇၼေႃႈ။ ဢလူဝ်း မၼ်းပဵၼ်ၼၢင်းငၢမ်းမၢၼ်ႈ ဢူဝ်း ႁၢင်ႈလီ ႁၢင်ႈလီ မူၼ်ႈၼုမ်ႇတုၼ်ႉၼုတ်ႈ ၼႃႈမူၼ်ႈတလမ်တမ်ၼႆႉ ဢလူဝ်း ၸဝ်ႈသိူဝ်ထႅၼ်ႈ မဝ်းယွင်ႇၸွမ်းမႃး တိၼ်ႇထုၼ်း ၼၢင်းသၢဝ်မၢၼ်ႈၵေႃႉၼၼ်ႉၼႃႇ မၼ်းပဵၼ်ၼၢင်းငၢမ်းၸိုဝ်ႈသဵင်လိုဝ်းလင်ၼႃႇၼေႃႈ။ မိူဝ်ႈၼၼ်ႉ မိူဝ်ႈ 30 ပီပူၼ်ႉမႃးၼၼ်ႉ မိူဝ်ႈ 30 ပီပူၼ်ႉမႃးၼၼ်ႉၼေႃႈ မၼ်းၵေႃႈႁၢင်ႈလီလူး ဢလူဝ်း ၸဝ်ႈသိူဝ်ထႅၼ်ႈ ဢမ်ႇလႆႈလႄႇၶွင်တိၼ်ႇထုၼ်း ဢၼ်ဝႃႈၼႆႉ ၵဝ်ၶႃႈၵေႃႈ ဢမ်ႇတၼ်းၼၼ်ႉၵေႃႈၼႃႇ ဢမ်ႇယုမ်ႇၸႂ်လႆႈၼႃႇ ဝႃႈဢမ်ႇလႆႈလႄႇၼႆႉ မႃးၼႆႉ ၵဝ်ၶႃႈၵၼ်ႇတွၼ်ႈတေႃႇ ၵဝ်ၶႃႈၶဝ်ႈႁႃတူၺ်းၼႂ်းၵူႇၵိူဝ်ႇ ၼႂ်းၼႅတ်ႉ ၸိူဝ်းၼႆႉၵေႃႈ တူၺ်းမၢၼ်ႈၶဝ်ၼႆႉ ဢလူဝ်း ၶဝ်ဢူမ်ပၼ်ၵၼ် လႄႇပၼ်ၵၼ်ႁေ ယဝ်ႉၵေႃႈ မၢၼ်ႈၶဝ်ၼႆႉ ဢလူဝ်း ပေႃးၶဝ်မႃးလႆႈသၢဝ်တႆးၼႆႉ ၶဝ်လႄႇပၼ် ၶဝ်လႄႇ ၶဝ်ၸူမ်းလႄႇပၼ်ၸဝ်ႈဝႃႈ မီးသၢဝ်တႆးၵေႃႉ မၼ်းၵေႃႈဢဝ်ၺႃးၽူဝ်မၢၼ်ႈၼႃႇ မၼ်းၵေႃႈလၢတ်ႈၼႄဢူၺ်းၵေႃႉမၼ်းၼႃႇ ဢလူဝ်း ၽူဝ်မၢၼ်ႈၵေႃႈၼႆႉ မၼ်းၶႂ်ႈလႄႇပၼ် လႄႇပၼ်ၵေႃႈၼႆႉ ၵဝ်ဝႃႈလွတ်ႈသုၵ်း ၵဝ်ဝႃႈလွတ်ႈသုၵ်းဝႃႈ ၵဝ်ဢမ်ႇလႆႈသုၵ်ႉသီႇသင်ဝႃႈၼႆႉ မၼ်းလႄႇပၼ်ၵေႃႈမူတ်းဢႃႈ ဢလူဝ်း ၼႆဝႃႈ။ ၵၼ်ႇတေႃး ၵၼ်ႇတေႃးၶႃႈ ၽီလီၽီမႅၼ်ႈ သြႃႇသမႃးၶႃႈ။ ၵဝ်ၶႃႈႁူႉယူႇဝႃႈ ၽီၶဝ်တေငိၼ်း ၽီဢၼ်ယူႇႁိမ်းၸမ်ၼႆႉ တေငိၼ်း တေႁူႉထိုင်ၼႆ ၵၼ်ႇတေႃး ၵၼ်ႇတေႃးၶႃႈ။ ၵဝ်ၶႃႈလၢတ်ႈသိုဝ်ႈသိုဝ်ႈဝႆႉ ၵဝ်ၶႃႈပဵၼ်ၵူၼ်းလၢတ်ႈသိုဝ်ႈသိုဝ်ႈလူင် ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၶႃႈ သြႃႇၸဝ်ႈၶဝ်။ ၵဝ်ၶႃႈဢမ်ႇလႆႈ ပေႃးၵဝ်ၶႃႈဢမ်ႇလႆႈႁူႉၵေႃႈ ၵဝ်ၶႃႈၵေႃႈဢမ်ႇလၢတ်ႈၵေႃႈ ၵဝ်ၶႃႈလၢတ်ႈၸွမ်းၼင်ႇပဵၼ် ၵဝ်ၶႃႈႁူႉဝႆႉ ဢီးဢီးဢွတ်းဢွတ်း ၸိူင်ႉႁူႉဢီးဢီးဢွတ်းၵေႃႈ လၢတ်ႈဢီးဢီးဢွတ်းၼၼ်ႉၼႃႇ ၵဝ်ၶႃႈၵေႃႈဢမ်ႇလႆႈလၢတ်ႈလူၼ်ႉလိူင်ႈၵေႃႈလူး ၼေႃႈ။ ဝႃႈမၼ်းလႄႈႁႃႉ ဢမ်ႇလႄႈႁႃႉ ဢၢႆႈဢဵၼ်းဢူမ်ႁႃႉ ဢမ်ႇဢူမ်ႁႃႉ ဢၼ်ဝႃႈတႄႉ ႁဝ်းၵေႃႈဢမ်ႇၸၢင်ႈဝႃႈၵေႃႈလူး။ ၸဝ်ႈသိူဝ်ထႅၼ်ႈၵေႃႈ ပဵၼ်ၽူႈမီးဢႃႇၼႃႇယႂ်ႇ ပဵၼ်ၵူၼ်း ၵီႈယူႇလီၵိၼ်ဝၢၼ်ၼႃႇ ၸၼ်ႉသုင်လူး မၼ်းၵေႃႈတေၸိုၼ်ႈသႂ်ဝႆႉဝႃႈ ပွတ်ႈတူဝ်မၼ်းၶႅမ်ႉႁႄႉၼႆၵေႃႈ သၢဝ်မၢၼ်ႈ တိၼ်ႉတိၼ်ႉထုၼ်ႉ တေဢမ်ႇဢူမ်ပၼ်ၶွင်မၼ်း ၼွင်ႉၸၢႆးမၼ်းၼႆၵေႃႈ ဢမ်ႇၸၢင်ႈဝႃႈလႆႈၶႃႈၼေႃႈ။ သၢဝ်မၢၼ်ႈ တိၼ်ႉတိၼ်ႉထုၼ်ႉၵေႃႈ သမ်ႉပဵၼ် ၼၢင်းငၢမ်းဢွၵ်ႇမႃး ပဵၼ်ၵူၼ်းႁၢင်ႈလီလူးၼေႃႈ။ ဢႃႇ လုၼ်ႈၼၼ်ႉၵေႃႈ တေၶႅမ်ႉထူၼ်ႈဢႃႈ တၢင်းၼႂ်းမၼ်းၵေႃႈ ၼႆၼၼ်ႉၵေႃႈ ၸဝ်ႈသိူဝ်ထႅၼ်ႈဢမ်ႇလႄႇပၼ်ဢႃႈ မၼ်းၵေႃႈ ႁဝ်းၵေႃႈဢမ်ႇၸၢင်ႈဝႃႈလႆႈ။ ၶႄႈမၼ်းလႆႈလႄႇလႆႈဢူမ်ၵၼ်ယဝ်ႉႁႃႉ ၼႆ မဝ်းယွင်ႇ မဝ်းယွင်ႇၸွမ်းမႄႈမၢၼ်ႈသၢဝ်မၢၼ်ႈႁေယဝ်ႉၵေႃႈ ထိုင်သမ်ႉပေႃးလိုမ်းၵူၼ်းမိူင်းတႆး လိုမ်းတူၺ်းထိုင်ၵၢင်ၸႂ်ၵူၼ်းမိူင်းတႆး လိုမ်းႁဵတ်းပၼ်တွၼ်ႈတႃႇၵူၼ်းမိူင်းတႆးယဝ်ႉႁိုဝ်ၼႆၼေႃႈ။ ဢၼ်ၼႆႉ ႁဝ်းၶႃႈပဵၼ်ၸႂ်ဢမ်ႇလီၸွမ်းတႄႉတႄႉၶႃႈၼႃႇ လွင်ႈ ပဵၼ်ၸႂ်ဢမ်ႇလီၸွမ်းတႄႉတႄႉ။ ႁဝ်းၶႃႈလႄႈ ဢမ်ႇၶွႆၶႃႈ သၢဝ်မၢၼ်ႈၼႆႉ တိုၼ်းဢမ်ႇၶွႆ ဢမ်ႇၶႂ်ႈလႆႈၶႃႈ။ မီးယူႇ မၢၼ်ႈၶဝ်ၼႆႉ တွၵ်ႇပဵၼ်တၢင်ႇၵႃႇလႃႇ တီႈၽႃႇမိုဝ်းၽႃႇတိၼ်ၶႃႈၼေႃႈ။ ၶဝ်သမ်ႉပေႃးၵျိူၵ်ႈၶႃႈႁဝ်း မၼ်းသမ်ႉပေႃးဝႃႈ မႂ်းတေၽွမ်ႉတႃႇတေဢဝ်လၢၼ်ၵဝ်ယူႇႁႃႉ လၢၼ်ယိင်းၵဝ်တႄႉ မၼ်းယူႇၸွမ်းၵဝ် ၵဝ်ပဵၼ်ၵူၼ်းလုမ်းလႃးမၼ်း ၼႆဝႃႈ။ ယဝ်ႉၵေႃႈ ပေႃးဝႃႈမႂ်းၵျိူၵ်ႈသၢဝ်မၢၼ်ႈၼႆၼႆႉ ၵဝ်တေဢဝ်လၢၼ်ယိင်းၵဝ်ဢၢပ်ႈပၼ်မႂ်း ၼႆဝႃႈ။ မၼ်းဝႃႈၼႆ ႁင်းၵဝ်ၶႃႈ ၵဝ်ၶႃႈ တိုၵ်ႉၵေႃႈလဵၵ်ႉလူင် လူဝ်ႇႁႃပၢႆးမၢၵ်ႈမီးၵၼ်ၵႂႃႇၼႆ ၵဝ်ၶႃႈဝႄႈဝႄႈ ငိူင်ႉႁူဝ်ဝႄႈဝႄႈၸိူင်ႉၼႆ ၵဝ်ၶႃႈၵေႃႈဢမ်ႇၵျိူၵ်ႈသၢဝ်မၢၼ်ႈ။ သၢဝ်မၢၼ်ႈ ဢီႈၼၼ်ႉသမ်ႉမႃး လၢၼ်ၶဝ်ၼၼ်ႉသမ်ႉမႃးၵျိူၵ်ႈၵဝ်ၶႃႈဝႃႈ ၸွမ်းၶႅၼ်ၼႆႉ မႃးသၢဝ်မၢၼ်ႈၼႆႉ ၶဝ်ၶႅၼ်ၵၼ်ၼႃႇ ပေႃးၶဝ်လႆႈၵျိူၵ်ႈပိူၼ်ႈၼႆ လႄႈၶဝ်ၸွမ်းၶႅၼ်တႄႉၵေႃႈ တီႈပိူၼ်ႈ လူဝ်ႇၵူၺ်း ၵဝ်ၶႃႈဢမ်ႇလႆႈပဵၼ်ၸူႉၼေႃႈ ႁဝ်းပဵၼ်ၸူႉၵၼ်ၼေႃႈ ပဵၼ်ၵေႃႉႁၵ်ႉၵၼ်ၼေႃႈၼႆ ႁဝ်းပၼ်ၶေႃႈမၼ်ႈၵႅၼ်ႇတႄႉ ဢမ်ႇလႆႈၵႂႃႇႁၵ်ႉၽႂ်ထႅင်ႈၼႆ ႁဝ်းဢမ်ႇလႆႈပၼ်ၶေႃႈမၼ်ႈၵႅၼ်ႇၵၼ်ၸိူင်ႉၼၼ်ၼေႃႈ ႁဝ်းဢမ်ႇလႆႈမီး ႁဝ်းၵေႃႈလၢတ်ႈတေႃႇၵၼ်ယူႇယူႇ ႁဝ်းပဵၼ်ၵူၼ်းႁဵတ်းၵၢၼ်ၸွမ်းၵၼ်ၼႃႇၼေႃႈ လူဝ်ႇဝႆႉ သၢဝ်မၢၼ်ႈၼႆႉ သမ်ႉၶႅၼ်ၸိူင်ႉၼႆ လူဝ်ႇဝႆႉ ပေႃးႁဝ်းပဵၼ်ၵူၼ်းၶၢဝ်ၶၢဝ် လဝ်ႈ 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 ၸိူင်ႉၼႆ လူဝ်ႇဝႆႉ သၢဝ်မၢၼ်ႈၼႆႉ ၶဝ်ၸူမ်းၼႃႇ ၶဝ်ၸူမ်းမႃး ၸူမ်းမႃး လူဝ်ႇ ၶဝ်ၵျိူၵ်ႈၵဝ် ၵျိူၵ်ႈၵဝ်ၵျႃႉ လူဝ်ႇဝႆႉ လူဝ်ႇဝႆႉ ထူၼ်ႈၽီၼႆဝႃႈၼႃႇ လူဝ်ႇ ၽႂ်ၸူႉၶဝ်မႃးႁၼ် ဢူၺ်းၵေႃႉၶဝ်မႃးႁၼ်ၼႆတေႃႈ လူဝ်ႇ လဝ်ႈ လဝ်ႈ လူႉ လူႉ ၼုမ်ႇတူၼ်ႈၼွတ်ႈၼႆ ၸိူင်ႉၼၼ် လူဝ်ႇဝႆႉ ၼႆဝႃႈ။ ဢဝ်ၵႂႃႇၵေႃႈ ႁဝ်းသမ်ႉ ဢေႃႈ သၢဝ်မၢၼ်ႈၼႆႉ ႁဝ်းၼႆႉပဵၼ်ၵူၼ်းမီးၵတိသၸ်ႉၸႃႇ တေႃႇၸိူဝ်ႉၸၢတ်ႈဝၢၼ်ႈမိူင်း။ ႁဝ်းၼႆႉပဵၼ်တပႄးၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈဢၼ်ၼႆႉ ၸိူဝ်ႉၶိူဝ်းဢလွင်းၽြႃးပဵၼ်ၸဝ်ႈ ၵေႃးတမႁဝ်းၼႆႉ ဢမ်ႇၵႂႃႇတႄႇၼႃႈႁိူၼ်းၸွမ်းၵူၼ်းတၢင်ႇၶိူဝ်း ၵွပ်ႈပိူဝ်ႈၵူဝ်ဝၢၼ်ႈမိူင်းသုၵ်ႉသၵ်ႉ ၵူဝ်လႆႈမီးလွင်ႈတုၵ်ႉၶ ၼႂ်းဝၢၼ်ႈၼႂ်းမိူင်း ၵူဝ်ၸိူဝ်ႉၸၢတ်ႈႁဝ်းယဵၼ်းႁၢႆၼႆႉ ၸိူဝ်ႉၶိူဝ်းဢလွင်းၽြႃးပဵၼ်ၸဝ်ႈႁဝ်း ၵေႃးတမၼႆႉ ပဵၼ်ၸိူဝ်ႉၶိူဝ်းသႃႇၵီႇ ဢသမ်ႇပိၼ်ႇၼ ၶတိယသႃႇၵီႇဝႃႈ။ သႃႇၵီႇဢၼ်ဝႃႈၼႆႉ ၶဝ်မီးတၢင်းၵတ်ႉၶႅၼ်ႇ ၶဝ်တင်ႈတူဝ်လႆႈႁင်းၵူၺ်း ၶဝ်ဢဝ်တူဝ်လွတ်ႈလႆႈႁင်းၵူၺ်း ၶဝ်မီးဢဵၼ်ႁႅင်းတႃႇတေတိုၵ်းၵႅတ်ႇၶႄၸိူဝ်ႉၸၢတ်ႈဝၢၼ်ႈမိူင်းၶဝ်လႆႈႁင်းၵူၺ်းၼႆႉ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ၶဝ်ၸင်ႇႁွင်ႉဝႃႈသႃႇၵီႇၼႆၶႃႈဝႃႈၼႃႇ။ ဢသမ်ႇပိၼ်ႇၼ ၶတိယဝႃႈၼႆႉ ၶဝ်ဢမ်ႇၵႂႃႇႁူမ်ႈႁွမ်းၵူၼ်းတၢင်ႇၶိူဝ်းဝႃႈ ပဵၼ်ၶိူဝ်းၶုၼ်ဢၼ်ဢမ်ႇၵႂႃႇႁူမ်ႈႁွမ်းၵူၼ်းတၢင်ႇၶိူဝ်းၼႆၶဝ်ဝႃႈ။ ၵဝ်ၶႃႈၵေႃႈပဵၼ်တပႄးၽြႃးပဵၼ်ၸဝ်ႈ ၵေႃႉၼိုင်ႈၼႆလႄႈ ၵဝ်ၶႃႈၵေႃႈ ဢမ်ႇၵႂႃႇတႄႇၼႃႈႁိူၼ်းၸွမ်းမၢၼ်ႈ မၢၼ်ႈၶဝ်ၵေႃႈ တဵၵ်းၵဝ်ၶႃႈယူႇ။ ဢလူဝ်းဝႆႉ ထူၼ်ႈၽီယဝ်ႉဝႃႈ။ လွင်ႈတူဝ်ၸဝ်ႈၵဝ်ႇတႄႉ ဢမ်ႇၸႂ်ႈၵဝ်ၶႃႈလႄႈ လွင်ႈတႄႉမၼ်းၼႆႉၼႆႉ ဝႃႈၽႂ်ၵေႃႈဢမ်ႇပူၼ်ႉလွတ်ႈလႆႈလႃႇၶႃႈၼေႃႈ။ ႁဝ်းပဵၼ်တပႄးၽြႃးပဵၼ်ၸဝ်ႈၼႆလူး တိုၵ်ႉလႆႈလၢတ်ႈလွင်ႈတႄႉမၼ်းသိုဝ်ႈသိုဝ်ႈ ပတိပၼ်ႇၼေႃႈၼႆဝႃႈ။ ပေႃးဝႃႈႁဝ်းႁဵတ်းလွင်ႈတႄႉမၼ်း လၢတ်ႈလွင်ႈတႄႉမၼ်းသိုဝ်ႈသိုဝ်ႈၼႆ ႁဝ်းပဵၼ်ၵူၼ်းၸၢႆးလီဢႃႈ ၵူၼ်းၸၢႆးထွတ်ႈမျၢတ်ႈၼႆဝႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ၵဝ်ၶႃႈလၢတ်ႈသိုဝ်ႈသိုဝ်ႈဝႆႉ ၵူၺ်းဢႃႈ မၢင်ၸိူဝ်းၵေႃႈ ပဵၼ်ၶေႃႈၵႂၢမ်း ၸိူင်ႉၼၼ်ဝႃႈ မႃးၵႆႉၼေႃႈ။ ၼၼ်ႉၼႆႉ ၵၼ်ႇတေႃး ၵၼ်ႇတေႃးႁႄႉလႃႈ ၼၼ်ႉတႄႉ။ ၵဝ်ၶႃႈၶႂ်ႈလၢတ်ႈသင်ႇထိုင် သိုၵ်းဝၢၼ်ႈႁႆးၶဝ်ၵူၺ်းၼင်ႇၵဝ်ႇၶႃႈၼေႃႈ။ သိုၵ်းႁၢၼ် ၼၢင်းႁၢၼ်ဝၢၼ်ႈႁႆးၶဝ်ၵေႃႈ ဢၼ်ၵဝ်ၶႃႈႁူႉၸၵ်းၵေႃႈမီး၊ ဢၼ်ပဵၼ်ဢူၺ်းၵေႃႉၵဝ်ၶႃႈ ၵႂႃႇႁဵတ်းသိုၵ်းႁၢၼ်ဝၢၼ်ႈႁႆးၵေႃႈမီး။ ၼၢင်းႁၢၼ်ဢၼ်ၵဝ်ၶႃႈ ယၢမ်ႈမိုတ်ႈၵိုဝ်းႁူႉၸၵ်းၵေႃႈမီး၊ တူၺ်းၵေႃႉလႂ်ၵေႃႉလႂ် ဢၼ်ၶဝ်တၢင်ႇလူင်းၽဵတ်ႉမႃး ႁၼ်ၼႃႈတႃၶဝ်ၵေႃႉလႂ် ၼႃႈဢူၼ်ႈယမ်ႇယမ်ႇ ဢၼ်ၼၼ်ႉပဵၼ်ၼႃႈလီႁၵ်ႉႁူဝ်ၵူႈၵေႃႉ။ မႃးတင်းၵူၼ်းယိင်းၵူၼ်းၸၢႆးၼေႃႈ။ ၵဝ်ၶႃႈဢီးလူၶဝ်ၸဝ်ႈ ၵဝ်ၶႃႈဢီးလူသူတႄႉဝႃႈၼႃႇ။ သူဢၼ်ဝႃႈၼႆႉ ႁဝ်းႁွင်ႉထိုင်ၵူၼ်းတင်းၼမ်ၵွၼ်ႇၼေႃႈ။ ဢွၼ်ၵၼ်ပၢႆႈဢွၵ်ႇမႃးႁေလႃႈ သင်ပၢႆႈၵေႃႈ ပၢႆႈဢွၵ်ႇမႃးႁေလႃႈ။ ပေႃးဝႃႈ သိုၵ်းႁၢၼ် ဝၢၼ်ႈႁႆးႁဝ်းၶဝ် ၸိူဝ်းဢၼ်ယူႇၽၢႆႇတႂ်ႈ ၸိူဝ်းဢၼ်ပဵၼ်လုၵ်ႈၼွင်ႉတပႄး ဢွၼ်ၵၼ်ပၢႆႈမူတ်းမူတ်းၼႆႉ ၵူၼ်းလူင်ဝၢၼ်ႈႁႆးၼႆႉ ဢမ်ႇဝႃႈၶဝ်တေၸၼ်ႉသုင်တၢၼ်ႇႁိုဝ်ၵေႃႈယဝ်ႉ မီးဢႃႇၼႃႇတၢၼ်ႇႁိုဝ်ၵေႃႈယဝ်ႉ ပေႃးဝႃႈၶဝ်ဢမ်ႇမီးလုၵ်ႈၼွင်ႉတပႄး ဢမ်ႇမီးလုၵ်ႈသိုၵ်းၼႆ ၶဝ်သမ်ႉတေၵႂႃႇၸႂ်ယႂ်ႇၽႂ်လႃႇ။ ၶဝ်သမ်ႉတေႁဵတ်းၸိူင်ႉႁိုဝ် ဢဝ်ၵူၼ်းတီႈလႂ်သေ ၵႂႃႇၺွပ်းဢဝ်သူၶႃႈလႃႇ။ ပေႃးသူၽွမ်ႉၵၼ်ႁေ လၵ်ႉပၢႆႈပႅတ်ႈမူတ်းမူတ်းယဝ်ႉၼႆ ၸွင်ႇၶဝ်တေ သိုၵ်းႁၢၼ်ဢၼ်ၵဝ်ၵဵပ်းမႃးတီႈပေႃႈမႄႈၵူၼ်းမိူင်းၼၼ်ႉ ၶဝ်လၵ်ႉပၢႆႈဢဝ် ၵမ်းၼႆႉၵဝ်မီးတၢင်းၵတ်ႉၶႅၼ်ႇ ၵဝ်တေမုၼ်းၵႂႃႇထႃႇပဝ်ႇႁၢင်ႈမႂ်မႆႉၸိူဝ်းၼႆႉ မဵတ်ႉၶဝ်ႈသၢၼ်ၸိူဝ်းၼႆႉ လႅၵ်ႈလၢႆႈပဵၼ်ၵူၼ်းသိုၵ်းမႃး ၵႂႃႇၺွပ်းၶဝ်ၼႆၵေႃႈ ဢမ်ႇၸႂ်ႈ ၶဝ်ဢမ်ႇပဵၼ်လႆႈလူး။ ပေႃးဝႃႈၵူၼ်းသိုၵ်းႁၢၼ်ဝၢၼ်ႈႁႆးႁဝ်းၶႃႈတင်းသဵင်ႈ ၵူၼ်းႁၢင်ႈလီၵူၼ်းလဝ်း ၵူၼ်းၼုမ်ႇတူၼ်ႈၼုတ်ႈတူၼ်ႈၼွတ်ႈႁဝ်းၶႃႈတင်းသဵင်ႈ လၵ်ႉပၢႆႈဢွၵ်ႇပႅတ်ႈမူတ်းမူတ်းၼႆ ၽွမ်ႉၵၼ်ပၢႆႈဢွၵ်ႇပႅတ်ႈမူတ်းမူတ်းၼႆ ၶဝ်တေဢဝ်တီႈလႂ် ၶဝ်တေဢဝ်ၵူၼ်းသိုၵ်းတီႈလႂ် ၵႂႃႇၵိၼ်ၺွပ်းပေႃႈမႄႈသူၸဝ်ႈ ႁဵတ်းႁၢႆႉတေႃႇပီႈၼွင်ႉသူၸဝ်ႈလႃႇ။ ၶဝ်ဢမ်ႇၸၢင်ႈႁဵတ်းၶႃႈၼႃႇ။ ပေႃးဝႃႈသူလၵ်ႉပၢႆႈမႃး မႃးၶဝ်ႈႁူမ်ႈၸွမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS ႁေ ယဝ်ႉၵေႃႈ သူၶိုၼ်းဢဝ် ၵႂႃႇယူႇၵႅတ်ႇၶႄဝၢၼ်ႈမိူင်းၸဝ်ႈၵဝ်ႇ ၵႅတ်ႇၶႄပေႃႈမႄႈၸိူဝ်ႉၶိူဝ်းၸဝ်ႈၵဝ်ႇ ယဝ်ႉၼႃႇ ၵမ်းၼႆႉ သိုၵ်း SSPP ဢၼ်ဝႃႈၵေႃႈ တေဢမ်ႇမီးဢႃႈ တေႁၢႆဢႃႈ ပႅတ်ႈၵမ်းလဵဝ်ဢႃႈ။ ၸဝ်ႈယွတ်ႈသိုၵ်းၵေႃႈ ယၢမ်ႈလၢတ်ႈဢွၵ်ႇၶႃႈလူး တႃႇႁႂ်ႈသိုၵ်း SSPP ၶဝ်လူႉႁၢႆဝႃႈၼႆ ႁဝ်းဢမ်ႇမီးၽႅၼ်ၵၢၼ်တႃႇတေတိုၵ်းမူၺ်ႉၼႆဝႃႈ ၵွပ်ႈပိူဝ်ႈပဵၼ်တႆးၼင်ႇၵၼ် ဢမ်ႇၶႂ်ႈဢဝ်ၵၼ်တၢႆၼႆဝႃႈ။ ပေႃးဝႃႈ ၶႂ်ႈသိုၵ်း SSPP ၼႆႉ ဢမ်ႇမီးယဝ်ႉၼႆ မၼ်းယူႇတီႈပေႃႈမႄႈၵူၼ်းမိူင်းၵူၺ်းၼႆဝႃႈ။ ပေႃးဝႃႈသိုၵ်းႁၢၼ် SSPP ၼၼ်ႉ ဢွၵ်ႇပၢႆႈမိူဝ်းၶိုၼ်းၵႂႃႇ ႁင်းၽႂ်ႁင်းမၼ်းမူတ်းမူတ်းယဝ်ႉၼႆႁေ ၵူၼ်းလူင်သိုၵ်းဝၢၼ်ႈႁႆး ၵူၼ်းလူင်သိုၵ်းဝၢၼ်ႈႁႆး တေဢဝ်ဢဵၼ်ႁႅင်းသိုၵ်းတီႈလႂ်ၵႂႃႇတီႉၺွပ်း ပေႃႈမႄႈပီႈၼွင်ႉသူၸဝ်ႈလႃႇ။ ဢမ်ႇၸႂ်ႈဢဝ်တီႈလႂ်ၵႂႃႇတီႉၺွပ်းၶႃႈလူး။ ပေႃးဝႃႈၵူၼ်းသိုၵ်းၽၢႆႇတႂ်ႈၶဝ် ပၢႆႈဢွၵ်ႇမူတ်းမူတ်းယဝ်ႉၼႆ ၶဝ်တေဢဝ်တီႈလႂ်ၵႂႃႇတီႉၺွပ်းလႃႇ။ ၸွင်ႇၶဝ်တေမုၼ်းၵႂႃႇထႃႇပဝ်ႇႁဵတ်းမႃး ၵေႃႈဢမ်ႇၸႂ်ႈ။ ၸွင်ႇၶဝ်မီးတၢင်းၵတ်ႉၶႅၼ်ႇ တေပဝ်ႇဢဝ်မႂ်မႆႉ ႁဵတ်းပဵၼ်ၵူၼ်းလုၵ်ႈသိုၵ်းမႃး ႁႂ်ႈၵႂႃႇၺွပ်း ပေႃႈမႄႈပီႈၼွင်ႉသူၸဝ်ႈ ၵေႃႈဢမ်ႇၸႂ်ႈ။ မၼ်းပဵၼ်လႆႈၶႃႈလူး။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ မိူၼ်ၼင်ႇၸဝ်ႈယွတ်ႈသိုၵ်းလၢတ်ႈၼႃႇ မၼ်းယူႇတီႈပေႃႈမႄႈပီႈၼွင်ႉၵူၼ်းမိူင်းၵူၺ်း။ ၵူၼ်းၸိူဝ်းဢၼ်ယူႇၼႂ်းဝၢၼ်ႈႁႆး ဢၼ်ၵဝ်ၶႃႈမိူဝ်ႈ ဢၼ်ၵဝ်ၶႃႈႁူႉၸၵ်း မိူၼ်ၸိူင်ႉၼင်ႇတၢင်းမိူင်းသူႈဢႃႈ ၸိူင်ႉၼႆ ၶဝ်ၵေႃႈၶၢင်ႈဢီးဢေႃႈ ဢမ်ႇၶႂ်ႈႁဵတ်းၵေႃႈ ဢမ်ႇၸၢင်ႈႁဵတ်းထိုင် ၵႃႈတေလႆႈႁဵတ်းဢေႃႈၼႆ။ မၼ်းယူႇတီႈပေႃႈမႄႈၵူၼ်းမိူင်းၵူၺ်း။ ပေႃႈမႄႈၵူၼ်းမိူင်း ဢၼ်လုၵ်ႈၸဝ်ႈၵဝ်ႇလႆႈၵႂႃႇႁဵတ်းသိုၵ်းဝၢၼ်ႈႁႆးၼၼ်ႉ ဢွၼ်ၵၼ်လၵ်ႉပၢႆႈပႅတ်ႈမူတ်းမူတ်း။ ၵူၼ်းလူင်သိုၵ်းဝၢၼ်ႈႁႆးဢႃႈ ၵွင်ႈၶဝ်မီးၼမ်တၢၼ်ႇႁိုဝ် မၢၵ်ႇတႅၵ်ႇၶဝ်မီးၼမ်တၢၼ်ႇႁိုဝ်ၵေႃႈယဝ်ႉ ၶဝ်တေပၼ်ၽႂ်ယိပ်းလႃႇ။ ၼိုင်ႈၵေႃႉၼႆႉ ၶဝ်တေယိပ်းၵွင်ႈၼႆႉ ပဵၼ် 100 လဝ်း 50 လဝ်းႁေ ၵႂႃႇယိပ်းမၼ်းၵေႃႈ ၸွင်ႇၶဝ်တေႁဵတ်းပဵၼ်လႆႈၵေႃႈ ဢမ်ႇၸႂ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၵူၼ်းသိုၵ်းဝၢၼ်ႈႁႆးၶဝ် ဢွၼ်ၵၼ်ပၢႆႈဢွၵ်ႇပႅတ်ႈမူတ်းမူတ်းၼႆ ယဝ်ႉဝႃႈ သိုၵ်းဝၢၼ်ႈႁႆး မၢၵ်ႇၵွင်ႈမၢၵ်ႇတႅၵ်ႇၶဝ် ၵႃႈၶႂ်ႈၼမ် ၶဝ်ဢမ်ႇၸၢင်ႈႁဵတ်းၸိူင်ႉႁိုဝ်ဝႃႈ။ ၸွင်ႇ ၵူၼ်းလူင်သိုၵ်းဝၢၼ်ႈႁႆးၵေႃႈ ပဵၼ်ၵူၼ်းလူင်မူတ်းၼႆ မၢၵ်ႇတႅၵ်ႇ မၢၵ်ႇပီႈၵူၺ်း 100 လုၵ်ႈၼႆႉၵေႃႈ ၵေႃႈလႆႈတေႃႉတင်း 100 လုၵ်ႈ ၵႂႃႇႁႃယိုဝ်းႁင်းၵဝ် ၵွင်ႈ 100 လဝ်း ၵေႃႈလႆႈတေႃႉႁင်းၵဝ် ၵႂႃႇယိုဝ်းႁင်းၵဝ် ၼႆ ၸွင်ႇပဵၼ်လႆႈၵေႃႈ ဢမ်ႇၸႂ်ႈ မၼ်းပဵၼ်လႆႈ။ ၵွပ်ႈပိူဝ်ႈၸိူင်ႉၼႆ ပေႃးသိုၵ်းႁၢၼ်ဝၢၼ်ႈႁႆးႁဝ်းၶဝ် ဢွၼ်ၵၼ်လၵ်ႉပၢႆႈဢွၵ်ႇပႅတ်ႈမူတ်းမူတ်းၼႆ ယဝ်ႉဝႃႈ ပေႃႈမႄႈၵူၼ်းမိူင်းၵေႃႈ တေႁၵ်ႉသူ တေဢီးလူသူ ပွင်ႇၸႂ်ၼိူဝ်သူ မိူၼ်ၼင်ႇၵဝ်ၶႃႈလၢတ်ႈယူႇၼႆႉ ၵဝ်ၶႃႈဢမ်ႇလႆႈသႄႉ သိုၵ်းႁၢၼ်ဝၢၼ်ႈႁႆး ဢၼ်ယူႇၽၢႆႇတႂ်ႈၶႃႈၼႃႇ။ ၵဝ်ၶႃႈ မီးၸႂ်မဵတ်ႉတႃႇၼိူဝ်သူ ပွင်ႇၸႂ်ၼိူဝ်သူ ၵဝ်ၶႃႈၵေႃႈ ယဝ်ႉၵေႃႈ ယၢမ်ႈပဵၼ်ဢူၺ်းၵေႃႉ သိုၵ်းဝၢၼ်ႈႁႆး ယၢမ်ႈႁူႉၸၵ်းမိုတ်ႈၵိုဝ်း သိုၵ်းဝၢၼ်ႈႁႆး ဢၼ်ယူႇၽၢႆႇတႂ်ႈ မႃးတင်းၼမ်ယူႇယဝ်ႉ။ ဢွၼ်ၵၼ်လၵ်ႉပၢႆႈလႄႈ ဢွၼ်ၵၼ်လၵ်ႉပၢႆႈ လၵ်ႉပၢႆႈမူတ်းမူတ်း။ ပေႃးၸိူင်ႉၼၼ်ၼႃႇ ပေႃးသူၶႂ်ႈႁဵတ်းသိုၵ်း ႁဵတ်းၵၢၼ်တႃႇၸိူဝ်ႉၸၢတ်ႈဝၢၼ်ႈမိူင်းယူႇၼႆၵေႃႈ မႃးၶဝ်ႈၸုမ်း RCSS ၵႅတ်ႇၶႄၸိူဝ်ႉၸၢတ်ႈဝၢၼ်ႈမိူင်းၵႂႃႇ ၼႆႉမၼ်းတေလီၶႃႈၼႃႇ။ မၼ်းတေၶဝ်ႈၾိင်ႈထုင်းတြႃး မၼ်းတေၶဝ်ႈထုၵ်ႇမႅၼ်ႈၵၢင်ၸႂ် ပေႃႈမႄႈၵူၼ်းမိူင်းၼႆႉ သင်ႇၶႃႇရႁၢၼ်းတင်းသဵင်ႈ ၵူၼ်းတႆးႁဝ်းၵမ်ႈၼမ်ၼႆႉ ဢမ်ႇဝႃႈၵူၼ်းလွႆၵေႃႈလီ ဢၼ်ယူႇၼႂ်းမိူင်းတႆးၵမ်ႈၼမ်ၼႆႉၼေႃႈ ဢၼ်ယူႇၼႂ်းမိူင်းတႆးၵမ်ႈၼမ်ၼႆႉ တေၼပ်ႉယမ်ထိုင်ၽြႃးပဵၼ်ၸဝ်ႈၵမ်ႈၼမ်ယဝ်ႉ တေၼပ်ႉယမ်ထိုင်ၽြႃးပဵၼ်ၸဝ်ႈ သမ်ႇမႃႇသမ်ႇပုတ်ႉထၵမ်ႈၼမ်ယဝ်ႉ။ ၽြႃးပဵၼ်ၸဝ်ႈႁေႃးဝႆႉဝႃႈ လွင်ႈတႅၵ်ႇယၢႆႈၵၼ်ၼႆႉ မၼ်းတေႁဵတ်းႁႂ်ႈႁဝ်းလူႉသုမ်းႁႄ ႁဵတ်းႁႂ်ႈႁဝ်းတုၵ်ႉၶလၢႆလၢႆၵူၺ်း လိူဝ်သေၼၼ်ႉ ဢမ်ႇမီးၽွၼ်းလီသင်သေဢိတ်းၼႆ ၽြႃးပဵၼ်ၸဝ်ႈႁေႃးၼႄၸိူင်ႉၼႆ။ ၵဝ်ၶႃႈၶႂ်ႈလၢတ်ႈတေႃႇ ဢၼ်ပဵၼ်မုၼ်ၸဝ်ႈထၢၵ်ႈၼႂ်း ဢၼ်ပဵၼ်မုၼ်ၸဝ်ႈထၢၵ်ႈ မုၼ်ၸၢင်းထၢၵ်ႈ ဢၼ်လႆႈသွၼ်လိၵ်ႈတြႃးၸၼ်ႉသုင်မႃးသေ မႃးႁဵတ်းသိုၵ်းဝၢၼ်ႈႁႆးၼၼ်ႉတႄႉတႄႉဝႃႈ သင်မီးၸိုဝ်ႈၾဵတ်ႉပုၵ်ႉၶဝ်ၸဝ်ႈၼႆ သူင်ႇမႃးပၼ်ၼႂ်းၶေႃႈၵႂၢမ်းဢိတ်းၼိုင်ႈၶႃႈလူးဢေႈ။ ၶႂ်ႈသပ်းလႅင်းၼႄ လွင်ႈတၢင်းၼႆႉၵၼ်ဢိတ်းၼိုင်ႈ ၸွင်ႇၶဝ်တေမီးၵတိသၸ်ႉၸႃႇ တေႃႇၸိူဝ်ႉၸၢတ်ႈဝၢၼ်ႈမိူင်း ၸွင်ႇၶဝ်ၼပ်ႉယမ်ယုမ်ႇယမ်သေ ႁဵတ်းၸွမ်းၶေႃႈၵႂၢမ်းသင်ႇသွၼ် ၽြႃးပဵၼ်ၸဝ်ႈယူႇႁိုဝ်ၼႆ။ ၵဝ်ၶႃႈယၢမ်ႈငိၼ်းဝႃႈ ၸဝ်ႈဝိမလႁေ တင်းၽႂ်ထႅင်ႈၵေႃႈဢမ်ႇႁူႉၼႄႇ၊ ၵဝ်ၶႃႈလိုမ်းၸိုဝ်ႈပႅတ်ႈယဝ်ႉ ထႅင်ႈတႃႇၵေႃႉၼႄႇ။ ဢီႈသင်ဢိတ်းၵေႃႈဢမ်ႇႁူႉဝႃႈ ႁဝ်းဝႃႈသွၼ်လိၵ်ႈၸၼ်ႉသုင်မႃးႁေ မႃးႁဵတ်းသိုၵ်းၼႂ်းဝၢၼ်ႈႁႆးႁေ ပဵၼ်ၽူႈမီးၸၼ်ႉၼႂ်းသိုၵ်းဝၢၼ်ႈႁႆးၼႆဝႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ ၵဝ်ၶႃႈၶႂ်ႈလၢတ်ႈတေႃႇ ၵူၼ်းလူင် ၽူႈမီးၸၼ်ႉၼႂ်းသိုၵ်းဝၢၼ်ႈႁႆး ၸိူဝ်းဢၼ်ပဵၼ်မုၼ်ၸဝ်ႈထၢၵ်ႈ မုၼ်ၸၢင်းထၢၵ်ႈ လႆႈသွၼ်လိၵ်ႈတြႃးႁေ ထၢၵ်ႈမႃးၸိူဝ်းၼၼ်ႉၼေႃႈ၊ ဢမ်ႇဝႃႈပဵၼ်ၸဝ်ႈသၢင်ႇထၢၵ်ႈၵေႃႈလီ ပေႃးဝႃႈလႆႈသွၼ်လိၵ်ႈတြႃးမႃးၼႆႉ မၼ်းၵေႃႈ တေမီးတၢင်းႁူႉၸႅတ်ႈၸၢင်ႇယူႇ တေမီးတၢင်းႁူႉထုၵ်ႇမႅၼ်ႈယူႇၼႆ ၵဝ်ၶႃႈဝူၼ်ႉယုမ်ႇယမ်ၸိူင်ႉၼၼ်ၼႃႇ။ ၵူၺ်းၵႃႈ ပေႃးၶဝ်လိုမ်းလိၵ်ႈတြႃးႁေ ဢမ်ႇၼၼ်ၵေႃႈ တိုၼ်းၶဝ်တင်ႈၸႂ်ႁဵတ်းၶတ်းသၢၼ်ၶတ်းလိၵ်ႈတြႃး သၢၼ်ၶတ်းတြႃး ဢၼ်ပဵၼ်ၶေႃႈၵႂၢမ်းၽြႃးပဵၼ်ၸဝ်ႈႁေႃးဝႆႉၸိူဝ်းၼၼ်ႉတႄႉ ၵဝ်ၶႃႈၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်။ တွၼ်ႈၼင်ႇၶေႃႈၵႂၢမ်းၽြႃးပဵၼ်ၸဝ်ႈ ၶဝ်တင်းသၢၼ်ၶတ်းၼေႃႈ၊ ၶေႃႈၵႂၢမ်းဢၼ်ၵူၼ်းယူဝ်းယူဝ်း ၸိူင်ႉၼင်ႇႁဝ်းၼႆႉ ၵူၼ်းမိူင်းၸိူင်ႉၼင်ႇႁဝ်းၼႆႉ ၶဝ်ဢမ်ႇသၢၼ်ၶတ်း တေၵႂႃႇယူႇမိူဝ်းလႂ် တေၵႂႃႇယူႇလႂ်။ သိုၵ်းႁၢၼ်ဝၢၼ်ႈႁႆး ၼၢင်းႁၢၼ်ဝၢၼ်ႈႁႆး ၶဝ်တင်းသဵင်ႈ ႁဝ်းၶဝ်ဢမ်ႇလႆႈၸင်းသူသေဢိတ်းၼႃႇ။ ထိုင်ဝႃႈသူလႆႈၵိၼ်လႆႈယူႇ လႆႈယူႇလီၵိၼ်ဝၢၼ် ၸွမ်းၼင်ႇဢၼ်ၶုၼ်သိုၵ်းဝၢၼ်ႈႁႆး ၽူႈမီးၸၼ်ႉသုင် ၽၢႆႇၼိူဝ်မိူင်း ၸဝ်ႈပၢင်ႇၾႃႉ ၸဝ်ႈသိူဝ်ထႅၼ်ႈၶဝ်ၸိူဝ်းၼႆႉ ၸဝ်ႈၸၢႆးသူႉ လုမ်းလူင်ၶဝ်ၸိူဝ်းၼႆႉ ပၼ်သူႁေ လႆႈၵိၼ်ၸွမ်းသေတႃႉၵေႃႈ ယႃႇပေၼႅတ်ႈၸူမ်းၼႃႇလႃႈၽႅဝ်ၼႆၶႃႈၼေႃႈ။ ပေႃးထိုင်ပၢၼ်လုၵ်ႈလၢၼ်လိၼ်သူမႃးၼႆ သူတေလႆႈ ၼႅင်ၸႂ်ၶဝ်ၼႃႇ။ ပေႃးထိုင်ပၢၼ်လုၵ်ႈလၢၼ်လိၼ်သူမႃး လုၵ်ႈလၢၼ်လိၼ်သူၵေႃႈ တေလႆႈတုၵ်ႉၶၵေႃႈ မဵဝ်းၼိုင်ႈၼေႃႈ။ ယဝ်ႉၵေႃႈ သူၵေႃႈ ပေႃးဝႃႈသူမီးၸႂ်ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်းတႄႉတႄႉၼႆၵေႃႈ ယႃႇပေၶႅၼ်ၼႃႈတီႈယဝ်ႉ၊ ယဝ်ႉၵေႃႈ ယႃႇပေပဵၼ်ၸႂ်ၽၢႆႇၵူၼ်းလူင်ယဝ်ႉ၊ လၵ်ႉပၢႆႈဢွၵ်ႇမႃးပႅတ်ႈလႃႈ၊ လၵ်ႉဢွၵ်ႇပၢႆႈပႅတ်ႈလႃႈ။ ပေႃးသူၽွမ်ႉၵၼ်ဢွၵ်ႇပၢႆႈပႅတ်ႈမူတ်း ၵူၼ်းလူင်သူၼၼ်ႉ ၵႃႈၶႂ်ႈမီးၵွင်ႈၵၢင်ႇလၢၵ်ႈၼၢၵ်ႈၵၼ်ႁိုဝ် မီးတုမ်ႇလၢဝ်လၢႆတုမ်ႇလၢဝ်ၵေႃႈယဝ်ႉ၊ မီးတသိၵ်ႈၵႂၢင်ႈလူင်တီႈႁူမ်ႈမႃႇၵေႃႈယဝ်ႉ၊ ယႂ်ႇတၢၼ်ႇႁိုဝ်ၵေႃႈယဝ်ႉ ၼမ်တၢၼ်ႇႁိုဝ်ၵေႃႈယဝ်ႉ ၶဝ်ဢမ်ႇၸၢင်ႈႁဵတ်းသင်။ ၵွပ်ႈပိူဝ်ႈဝႃႈ ၸွင်ႇၶဝ်တေပိုင်ႈဢိင်တုမ်ႇလၢဝ် ဢၼ်မီးၸွမ်းႁူမ်ႈမႃႇၶဝ် ပိုင်ႈဢိင်ၵႂၢင်ႈ ဢၼ်မီးၸွမ်းႁူမ်ႈမႃႇၶဝ် ၸိူဝ်းၼၼ်ႉၼႆ မုၼ်းပဝ်ႇၵႃႇထႃႇ ႁဵတ်းဢဝ် မႂ်မႆႉ မႂ်ႁဵတ်းဢဝ်ၶဝ်ႈသၢၼ်ၸိူဝ်းၼၼ်ႉ ႁဵတ်းဢဝ်ၵွၼ်ႈမၢၵ်ႇႁိၼ်မၢၵ်ႇသၢႆးၸိူဝ်းၼၼ်ႉ ႁဵတ်းလႅၵ်ႈလၢႆႈပဵၼ်သိုၵ်းႁၢၼ်မႃးၺွပ်းသူၵေႃႈဢမ်ႇၸႂ်ႈ၊ ၶဝ်ဢမ်ႇၸၢင်ႈႁဵတ်းယဝ်ႉ။ ပေႃးဝႃႈသူၽွမ်ႉၵၼ်ႁေ ပၢႆႈဢွၵ်ႇမူတ်းမူတ်းတႄႉ မၼ်းပဵၼ်ၸိူင်ႉၼႆၶႃႈၼႃႇ။ ပဵၼ်တႆးၼင်ႇၵၼ် ပဵၼ်တပ်ႉသိုၵ်းတႆးၼင်ႇၵၼ် သမ်ႉမႃးတိုၵ်းၵၼ်ၼႆ မၼ်းဢမ်ႇထုၵ်ႇမႅၼ်ႈ။ ပေႃးမႃးတူၺ်း ပေႃႇလသီႇမၼ်းၼႆႉ တၢင်းႁဵတ်းတၢင်းသၢင်ႈမၼ်းႁေၼႆၼေႃႈ ႁဝ်းၶႃႈၵေႃႈလႆႈႁၼ်ဝႃႈ တပ်ႉၸုမ်း AAPP ၶဝ်ၼႆႉ ႁဵတ်းၵၢၼ်ၵေႃႈဢမ်ႇမီးယိူင်းမၢႆၼႆႉ။ ပေႃးမႃးတူၺ်း ဢမ်ႇမီးယိူင်းမၢႆဢေႃႈလႄႈ ၶႂ်ႈထႅဝ်တႃႈလိၼ်ပွတ်းႁွင်ႇႁေ ယူႇၵႂႃႇၸွမ်းၵူၼ်းသိုၵ်းလွႆ သိုၵ်းလွႆသမ်ႉတေၶႂ်ႈႁိမ်ဢဝ်မိူင်းတႆး။ ဢဝ် ပေႃးၸိူင်ႉၼၼ် AAPP ၼႆႉ သမ်ႉတေႁဵတ်းၵၢၼ်တွၼ်ႈတႃႇဢီႈသင်ဢႃႈ၊ ႁဵတ်းၵၢၼ်တွၼ်ႈတႃႇသုၼ်ႇတူဝ်ႁႃႉ၊ ၵူၼ်းလူင်ဝၢၼ်ႈႁႆးၼႆႉ ႁဵတ်းၵၢၼ်တွၼ်ႈတႃႇသုၼ်ႇတူဝ်ႁႃႉၼႆ မၼ်းပဵၼ်ဢၼ်ၼႆႉၵေႃႈ မၼ်းၸႃႉဝူၼ်ႉဢီႈသင်။ ပေႃးမႃးလၢတ်ႈၼႄၶႄႇၶဝ် ထႆးၶဝ် ဢမေႇရိၵၢၼ်ႇၶဝ် ၸိူဝ်းၼႆႉၵေႃႈ ပေႃးမႃးလၢတ်ႈၼႄလွင်ႈတၢင်းမၼ်းၸိူင်ႉၼႆ ပေႃးၶဝ်ႁူႉၸွမ်း ႁႄႉ သမ်ႉမႃး ၶဝ်ၸိုဝ်ႈဝႃႈပဵၼ်သိုၵ်းတႆး သမ်ႉမႃးၵႂႃႇတိုၵ်းတႆးၼင်ႇၵၼ်ႁေ ၵႂႃႇႁူမ်ႈႁွမ်း တပ်ႉသိုၵ်းဢၼ်တေႁိမ်ဢဝ်မိူင်းတႆးလႃႇၼႆၼႆႉ ဢမေႇရိၵၢၼ်ႇၶဝ် ၶႄႇၶဝ် ထႆးၶဝ် ၸပၢၼ်ႇၶဝ်ၼႆႉ သမ်ႉပေႃးၵႂၢင်ႈၵႂႃႇမူတ်းဢႃႈ ႁဵတ်းဢဝ်ၼႆႉ မၼ်းၸႂ်ႈလၢႆးယူႇၼႄႇ။ ပေႃးႁဝ်းပဵၼ်လုၵ်ႈသိုၵ်းဝၢၼ်ႈႁႆးတႄႉ ႁဝ်းလူဝ်ႇလၵ်ႉပၢႆႈၵူၺ်းဢႃႈၼႆႉ ပိူၼ်ႈၵေႃႈဝူၼ်ႉၸိူင်ႉၼႆဢႃႈ။ ပိူၼ်ႈၵေႃႈတိုၼ်းဝူၼ်ႉၸိူင်ႉၼႆဝႃႈ ႁဵတ်းၵၢၼ်ဢမ်ႇမီးယိူင်းမၢႆဝႃႈ ၼၼ်ႉၵေႃႈ တေၵဵပ်းၵိၼ်ပေႃႈမႄႈၵူၼ်းမိူင်းႁေ ယဝ်ႉၵေႃႈ ႁဵတ်းၵၢၼ်ပၢႆးမၢၵ်ႈမီးသုၼ်ႇတူဝ်ႁေ ၵႂႃႇၸိူင်ႉၼၼ်ႁေ ၸႂ်ႉၵိၼ်ဢဵၼ်ႁႅင်းလုၵ်ႈၼွင်ႉတပႄးၸဝ်ႈၵဝ်ႇ ပွႆႇႁႂ်ႈလုၵ်ႈၼွင်ႉတပႄးၸဝ်ႈၵဝ်ႇ ဢၼ်ပဵၼ်လုၵ်ႈသိုၵ်းၼၼ်ႉ ၵႂႃႇတိုၵ်းၵၼ် တင်းတႆးတေႃႇတႆးၼင်ႇၵၼ်ႁေ ႁိုဝ် ၵူၼ်းဢၼ်လႆႈပၢႆႈၽေးပၢင်တိုၵ်းၵေႃႈ ပဵၼ်ပေႃႈမႄႈၵူၼ်းမိူင်းႁဝ်းၼင်ႇၵၼ်။ ႁဵတ်းႁႂ်ႈ ႁဵတ်းၵၢၼ်ဢမ်ႇမီးယိူင်းမၢႆသေ ဢသၢၵ်ႈၵူၼ်းႁဝ်းၼႆႉ ၵိူတ်ႇမႃးၼႆႉ ႁဵတ်းႁႂ်ႈ ဢမ်ႇမီးယိူင်းမၢႆသေ တေယူႇႁႂ်ႈလႆႈၵႂႃႇတိုၵ်းၵၼ်ၼင်ႇၵၼ်ႁေ ဢမ်ႇလႆႈၽွၼ်းလီသင်ႁေ တၢႆၵႂႃႇပႅတ်ႈၼႆႉ ၵဝ်ၶႃႈၼႆႉ ဢမ်ႇပဵၼ်လႆႈႁေ ၸိူင်ႉၼၼ်တႄႉ။ ၽိူဝ်ႇတႃႉၵဝ်ၶႃႈၵႂႃႇႁဵတ်း သိုၵ်းဝၢၼ်ႈႁႆးႁေ ၶိုၼ်းတိုၵ်းတႆးၼင်ႇၵၼ်ႁေ ႁိုဝ် ၵူၼ်းလႆႈပႄႉ ၵူၼ်းလႆႈပၢႆႈၽေးပၢင်တိုၵ်းၵေႃႈ ပဵၼ်ပေႃႈမႄႈၵူၼ်းမိူင်းတႆးႁေ ဢၼ်ၵႂႃႇတိုၵ်းၵေႃႈ သမ်ႉပဵၼ်သိုၵ်းတႆးႁေ ဢဝ် တေတိုၵ်းယွၼ်ႉပိူဝ်ႈသင်ၼႆႉ ဢမ်ႇမီးယိူင်းမၢႆသင်ၸိူင်ႉၼႆၼႆႉ ၵဝ်ၶႃႈဢမ်ႇႁဵတ်းဢေႃႈ ၵဝ်ၶႃႈၼႆႉ ၽိူဝ်ႇတႃႉၵႂႃႇႁဵတ်းသိုၵ်းဝၢၼ်ႈႁႆး ၶႂ်ႈၵႂႃႇတိုၵ်းတႆးၼင်ႇၵၼ်ၼႆႉ တႃႉၵဝ်ၶႃႈလၵ်ႉပၢႆႈၵႂႃႇႁဵတ်းၵိၼ်ၶီႈၶၢဝ်တၢင်းၼွၵ်ႈမိူင်းပႆႇႁဵတ်းဝႃႈ မီးၽွၼ်းလီသင် တွၼ်ႈတႃႇၽွၼ်းလီသုၼ်ႇတူဝ်ၵေႃႈဢမ်ႇမီး ၸႃႉပၼ်တုၵ်ႉတၢင်းတုၵ်ႉၶ တီႈၵူၼ်းမိူင်းႁေ လူဝ်ႇ ၵႂႃႇႁဵတ်းသိုၵ်းဝၢၼ်ႈႁႆးၵေႃႈ ဢမ်ႇၸႂ်ႈဝႃႈၵျေႃႇၵဝ်လူး။ ၸိူဝ်းဢၼ်ၵျေႃႇၵေႃႈ ၵျေႃႇမိူဝ်ႈၶဝ်မီးဢသၢၵ်ႈဝႆႉ ပေႃးထိုင်ပၢၼ်လုၵ်ႈလၢၼ်လိၼ်ၶဝ်မႃးၼႆၵေႃႈ တေဢမ်ႇလႆႈၵျေႃႇၵဝ်။ ပေႃးမႃးတူၺ်းဢဝ်ၽၢႆႇပၵ်းပိူင်ၵၢၼ်ၸိူဝ်ႉၸၢတ်ႈဝႃႈၵေႃႈ ဢမ်ႇ ဢမ်ႇမီးၽွၼ်းလီသင် တေႃႇတႃႇၸိူဝ်ႉၸၢတ်ႈႁဝ်း ဢမ်ႇမီးယိူင်းမၢႆသင် ဢမ်ႇၶႂ်ႈႁဵတ်းႁႂ်ႈလွင်ႈမီး လွင်ႈဢမ်ႇမီးၽွၼ်းလီၼႆႉ ဢမ်ႇၶႂ်ႈႁဵတ်းဢႃႈ။ ၵႂၢမ်းပႅတ်ႉလႅၼ်ဢႃႈ ၵႂၢမ်းဢမ်ႇမီးၽွၼ်းလီၼႆႉၵေႃႈ ႁဝ်းၵေႃႈဢမ်ႇၶႂ်ႈလၢတ်ႈၵေႃႈဝႃႈ ဢမ်ႇၸၢင်ႈလၢတ်ႈဢီႈသင်မၼ်းၼေႃႈ။ လၢတ်ႈယဝ်ႉၵေႃႈ ဢမ်ႇလႆႈသွင်မႃး သုမ်းၶဝ်ႈယၢမ်းဢႃႈ ဢမ်ႇလႆႈလွင်ႈ ဢမ်ႇၶႂ်ႈႁဵတ်း။ ႁဝ်းၶႃႈဝႃႈ ပေႃးပဵၼ်ၵဝ်ၶႃႈဝႃႈၼႆၼႃႇ သြႃႇၵေႃႉၶဝ် ၼၢင်းႁၢၼ်ယိင်းႁၢၼ် ၼႂ်းဝၢၼ်ႈႁႆးၼႆႉ ဢွၼ်ၵၼ်လၵ်ႉပၢႆႈပႅတ်ႈမူတ်းႁေလႃႈ။ ႁဵတ်းၵၢၼ်မီးယိူင်းမၢႆ ဢမ်ႇလႆႈလွင်ႈမေႃႈ။ ႁဵတ်းၵၢၼ်ပၢႆးမၢၵ်ႈမီးသုၼ်ႇတူဝ် မႃးပဵၼ်ၵူၼ်းႁိူၼ်းႁေ ႁဵတ်းၵၢၼ်မၢၵ်ႈမီးသုၼ်ႇတူဝ်ၵေႃႈ လႆႈယူႇလူး ၸၢင်ႈဢမ်ႇပဵၼ်သင်ၼႃႇ။ ဢမ်ႇၸႂ်ႈႁႃႉ ႁဝ်းၵေႃႈတေဢမ်ႇလႆႈပၼ်တၢင်းတုၵ်ႉၶၵူၼ်းမိူင်းႁေ ၵပ်းသိုပ်ႇၵႃႉၶၢႆတေႃႇၵၼ်ၼႆ ႁဵတ်းသင် ႁဵတ်းသင်ၼႆ ၸိူင်ႉၼႆၵေႃႈ ႁဵတ်းလႆႈယူႇလူး၊ ႁဵတ်းပဵၼ်ၵူၼ်းမိူင်းၵေႃႈ ႁဵတ်းလႆႈယူႇလူး။ တေလူဝ်ႇၵႂႃႇ ႁဵတ်းသိုၵ်းႁေ ၵဵပ်းၵိၼ်ငိုၼ်းၵူၼ်းမိူင်းႁေ ႁဵတ်းၵၢၼ်ပုၼ်ႈသုၼ်ႇတူဝ်ႁေ မၼ်းမီးၽွၼ်းလီသင်ဢႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၼႆႉ ၵူၼ်းမိူင်းၵေႃႈ လႆႈတုၵ်ႉၶၸွမ်းႁေ ဢမ်ႇမီးၽွၼ်းလီသင်ဢႃႈ။ ၵဝ်ၶႃႈတႄႉ ဢမ်ႇႁဵတ်းလႆႈႁေ ၸိူင်ႉၼၼ်တႄႉ ပၢႆႈဢဝ်ၵမ်းလဵဝ်ဢႃႈ။ မိူၼ်ၼင်ႇ ပေႃးႁဝ်းၵႂႃႇႁဵတ်းၸိူင်ႉၼၼ်ၼႆႉ မၼ်းမိူၼ်ဝႃႈ ႁဝ်းဢမ်ႇဝႆႉၵႃႈၶၼ်တူဝ်ၸဝ်ႈၵဝ်ႇ ဢမ်ႇဝႆႉၵႃႈၶၼ်ၶၢဝ်းယၢမ်းတူဝ်ၸဝ်ႈၵဝ်ႇ ဢမ်ႇမီးၸႂ်ႁၵ်ႉပေႃႈမႄႈ ၸိူဝ်ႉၸၢတ်ႈဝၢၼ်ႈမိူင်းၸဝ်ႈၵဝ်ႇဝႃႈ ပေႃးၵႂႃႇႁဵတ်းၸိူင်ႉၼၼ်ၼႆႉ ႁဵတ်းယဝ်ႉ ဢမ်ႇလႆႈၽွၼ်းလီသင်မႃး ဢူဝ်ႈလႄႈ ပေႃးဝႃႈႁဵတ်းၵၢၼ်ပၢႆးမၢၵ်ႈမီးသုၼ်ႇတူဝ်ၵေႃႈ ႁဵတ်းၵူၼ်းႁိူၼ်းၵေႃႈ ႁဵတ်းၵေႃႈလႆႈၼႃႇ။ ဢမ်ႇၸႂ်ႈ ႁဵတ်းၵူၼ်းႁိူၼ်းႁေ ႁဵတ်းၵၢၼ်ပၢႆးမၢၵ်ႈမီးသုၼ်ႇတူဝ်ၵေႃႈလႆႈယူႇလူး။ တေလူဝ်ႇၵႂႃႇႁဵတ်းသိုၵ်းႁေ တူၺ်းၼႃႇ ပေႃးဝႃႈႁဵတ်းသိုၵ်းႁေ ႁဵတ်းၵၢၼ်ပၢႆးမၢၵ်ႈမီးသုၼ်ႇတူဝ်ၼႆႉ ၼိုင်ႈ ႁဝ်းၸၢင်ႈဢဝ်ဢသၢၵ်ႈႁဝ်းလႅၵ်ႈဢဝ်။ သွင် ပေႃႈမႄႈၵူၼ်းမိူင်းၵေႃႈလႆႈတုၵ်ႉၶ ဝၢၼ်ႈမိူင်းႁဝ်းၵေႃႈလႆႈတူၵ်းတႅမ်ႇ ၵူၼ်းမိူင်းႁဝ်းၵေႃႈတေတူၵ်းၵိၼ်းတူၵ်းၽၢၼ်။ ၽွၼ်းႁၢႆႉမၼ်းမႃးၼမ်ၼႃႇလႃႈ ၽွၼ်းလီမၼ်းၼႆႉ ဢမ်ႇပေႃးမီးသင်ၵႃႈႁိုဝ်။ ၽွၼ်းလီမၼ်းၼႆႉမီးၼိုင်ႈပုၼ်ႈဢႃႈ ၽွၼ်းႁၢႆႉမၼ်းၼႆႉမီးသၢမ်ပုၼ်ႈဢႃႈ ၸိူင်ႉၼၼ်။ ဢမ်ႇလႆႈလွင်ႈႁဝ်းၶႃႈတႄႉ ဢမ်ႇႁဵတ်းလႆႈ ၸိူင်ႉၼၼ်ၼႆႉ ဢမ်ႇပႄႉၸႂ်တႃႇတေႁဵတ်း။ ပေႃးဝႃႈၶႂ်ႈႁဵတ်းၵၢၼ်ပၢႆးမၢၵ်ႈမီးသုၼ်ႇတူဝ်ၵေႃႈလႆႈ မႃးပဵၼ်ၵူၼ်းႁိူၼ်းႁႂ်ႈႁဵတ်းၵေႃႈလႆႈယူႇၼႃႇ။ ႁဝ်းပၢႆႈဢွၵ်ႇမူတ်းမူတ်းႁေလႃႈ ၵေႃႉႁၢၼ် သိုၵ်းႁၢၼ် ၼၢင်းႁၢၼ် ၸၢႆးႁၢၼ် ၼၢင်းႁၢၼ် ႁဝ်းၼႂ်းဝၢၼ်ႈႁႆးတင်းသဵင်ႈ ပၢႆႈဢွၵ်ႇမူတ်းမူတ်းႁေလႃႈ ဢမ်ႇလူဝ်ႇယူႇဢႃႈ။ ၵဝ်ၶႃႈဢီးလူသူၸဝ်ႈၼႆႉ ၵဝ်ၶႃႈဢမ်ႇမီးလွင်ႈတႃႇတေၸင်းသူၸဝ်ႈ။ ၵဝ်ၶႃႈဢမ်ႇၸင်းလူး ဢမ်ႇၸင်း ၸင်းယွၼ်ႉပိူဝ်ႈသင်လူး။ ဢၼ်သူၸဝ်ႈလႆႈၵႂႃႇတိုၵ်းၵၼ်တင်းသိုၵ်းတႆး ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼၼ်ႉၵေႃႈ ပဵၼ်ၵွပ်ႈပိူဝ်ႈၵူၼ်းလူင်ၽၢႆႇၼိူဝ်သူၸဝ်ႈ ၸီႉသင်ႇႁႂ်ႈၵႂႃႇတိုၵ်းလႄႈ ၵႃႈလႆႈၵႂႃႇတိုၵ်းၵူၺ်းလူး။ ဢမ်ႇၸႂ်ႈဝႃႈသူၶႂ်ႈၵႂႃႇတိုၵ်း ႁႂ်ႈၵႂႃႇတိုၵ်း ဢမ်ႇၸႂ်ႈလူး။ ၵွပ်ႈပိူဝ်ႈၸိူင်ႉၼႆ လၵ်ႉပၢႆႈပႅတ်ႈမူတ်းမူတ်းႁေလႃႈ ယႃႇပေယူႇဢႃႈ။ ပေႃးဝႃႈသူၽွမ်ႉၵၼ်လၵ်ႉပၢႆႈပႅတ်ႈမူတ်းမူတ်း ၵူၼ်းလူင်ဝၢၼ်ႈႁႆးၼၼ်ႉ ၵႃႈၶႂ်ႈမီးဢႃႇၼႃႇၵႃႈႁိုဝ် ၵႃႈၶႂ်ႈမီးတုမ်ႇလၢဝ်ၼိူဝ်ႁူဝ်မၢၵ်ႇၵႃႈႁိုဝ် မီးၵႂၢင်ႈလိူဝ်ၼမ်ၵႃႈႁိုဝ်ၵေႃႈယဝ်ႉ ၶဝ်ဢမ်ႇၸၢင်ႈႁဵတ်းသင်။ မၢၵ်ႇတႅၵ်ႇ မၢၵ်ႇၵွင်ႈ မၢၵ်ႇၸိုၼ်းယၢမ်းၸိူဝ်းၼၼ်ႉ ၵႃႈၶဝ်ၶႂ်ႈမီးၼမ်တၢၼ်ႇႁိုဝ်ၵေႃႈယဝ်ႉ ပေႃးဢမ်ႇမီးၵူၼ်းယိပ်းႁႂ်ႈၵႂႃႇယိုဝ်းၼႆ ၸွင်ႇၶဝ်တေယိပ်းဢဝ်ၵေႃႉႁႂ်ႈၵႂႃႇယိုဝ်းၵေႃႈ ဢမ်ႇၸႂ်ႈ ၶဝ်ဢမ်ႇႁဵတ်းလႆႈလူး။ ပေႃးဝႃႈသူ လုၵ်ႈသိုၵ်းၼႂ်းဝၢၼ်ႈႁႆး ၼၢင်းႁၢၼ် ၸၢႆးႁၢၼ် တင်းသဵင်ႈ လၵ်ႉပၢႆႈမူတ်းဢႃႈၼႆ ၵူၼ်းလူင်ၶဝ်ၼႆႉၼႃႇ မၼ်းမီးသင် မၼ်းၵေႃႈဢမ်ႇပိူင်ႈၵၼ်တင်းၵူၼ်းယူဝ်းယူဝ်း မိူၼ်ၸိူင်ႉၼင်ႇႁဝ်းၵေႃႈဝႃႈ ငိုၼ်းၶမ်းဢၼ်ၶဝ်မီးဝႆႉၵေႃႈ ၶဝ်မီးတႃႇၵိၼ်တႃႇၸၢႆႇ ၸိူင်ႉၼၼ်ၵေႃႈ မၢၵ်ႇၵွင်ႈမၢၵ်ႇတႅၵ်ႇၵေႃႈမီး ၶိုၼ်းၵူၺ်း မီးၼမ်တၢၼ်ႇႁိုဝ်ၵေႃႈယဝ်ႉ ၸွင်ႇၶဝ်တေမႅၵ်ႇၵေႃႉလဵဝ်ၵႂႃႇယိုဝ်းၵေႃႉလဵဝ်ၵေႃႈ ဢမ်ႇၸႂ်ႈ မၼ်းလႆႈလူး။ ဢွၼ်ၵၼ်လၵ်ႉပၢႆႈမူတ်းႁေလႃႈ။ ၵဝ်ၶႃႈဢီးလူသူ ႁၼ်ၼမ်ႉၵၢင်ၸႂ်သူဢႃႈ ၵဝ်ၶႃႈၵေႃႈ ႁဝ်းပဵၼ်ၵူၼ်းၼင်ႇၵၼ်ၼေႃႈ။ ပေႃးဝႃႈၵဝ်ၶႃႈဝူၼ်ႉတူၺ်းၼႆႉ မိူၼ်ၼင်ႇဝႃႈ မီးၸႂ်တြႃးဝူၼ်ႉၶွပ်ႈတူဝ်ၼၼ်ႉၵႂႃႇၼေႃႈ။ ပေႃးၵဝ်ၶႃႈၵႂႃႇႁဵတ်းသိုၵ်းဝၢၼ်ႈႁႆး ပေႃးၵဝ်ၶႃႈၵႂႃႇႁဵတ်းသိုၵ်းဝၢၼ်ႈႁႆး ယိူင်းဢၢၼ်းၼႆႉမီးသင် ပေႃးဝႃႈႁဵတ်းသိုၵ်းတႆး တႃႇတေတိုၵ်းဢဝ်မိူင်းတႆး ယႃႇပေႁႂ်ႈပိူၼ်ႈမႃးႁိမ်ဢဝ်မိူင်းတႆး ၼႆႉ မိူဝ်ႈလဵဝ်မိူင်းတႆးၼႆႉ တူၵ်းယူႇတႂ်ႈဢႃႇၼႃႇမၢၼ်ႈ ႁဝ်းလူဝ်ႇလႆႈဢဝ်ႁႂ်ႈမၼ်းပူၼ်ႉတႂ်ႈဢႃႇၼႃႇမၢၼ်ႈ။ ၵူၺ်းၵႃႈ သမ်ႉဢမ်ႇၸႂ်ႈ ဢၼ်ႁဝ်းၵႂႃႇတိုၵ်း ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ ႁဝ်းယိူင်းဢၢၼ်းဢီႈသင်ႁႂ်ႈတိုၵ်းလႃႇ။ မႃးဝူၼ်ႉတူၺ်း ပေႃးၵဝ်ၶႃႈပဵၼ်သိုၵ်းဝၢၼ်ႈႁႆးၼႆႉၼႃႇ ႁဝ်းမႃးဝူၼ်ႉတူၺ်းဢႃႈ ႁဝ်းတိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးယဝ်ႉ မၼ်းတေလႆႈဢီႈသင်မႃး။ ဢမ်ႇႁၼ်လႆႈၽွၼ်းလီသင်သေဢိတ်း။ တွၼ်ႈတႃႇတူဝ်ႁဝ်းၼႆႉ ဢမ်ႇႁၼ်လႆႈၽွၼ်းလီသင်သေဢိတ်းၼႃႇ။ ဢၢဝ်ႈ တွၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း လႆႈၽွၼ်းလီႁႃႉ၊ ဢမ်ႇလႆႈသင်သေဢိတ်း။ ဢၢဝ်ႈ တွၼ်ႈတႃႇသႃႇသၼႃႇႁဝ်းလႃႇ မၼ်းၵေႃႈဢမ်ႇလႆႈၵေႃႈ ဢမ်ႇလႆႈၽွၼ်းလီသင်သေဢိတ်းဢႃႈ။ ဢၼ်လွင်ႈလူႉသုမ်းယႂ်ႇလူင်ၼႆႉ ႁဝ်းတေလႆႈဢဝ်ဢသၢၵ်ႈၵႂႃႇလႅၵ်ႈႁႂ်ႈတၢႆၵၼ်လၢႆဢႃႈ။ တၢႆၸွမ်းလူၺ်ႈ ဢမ်ႇမီးၽွၼ်းလီသင်သေဢိတ်းဢႃႈ။ ၵဝ်ၶႃႈတႄႉ ဢမ်ႇပႄႉၸႂ် ဢမ်ႇပဵၼ်လႆႈ။ ၽိူဝ်ႇတႃႇၵဝ်ၶႃႈႁဵတ်းသိုၵ်းဝၢၼ်ႈႁႆး တႃႇၵဝ်ၶႃႈၵႂႃႇႁဵတ်း ၶႃႈပိူၼ်ႈၼွၵ်ႈမိူင်းၼၼ်ႉႁေလႃႈ တွင်ႈတေလႆႈႁဵတ်းၵၢၼ်ပၢႆးမၢၵ်ႈမီးသုၼ်ႇတူဝ်ႁေ ႁႃငိုၼ်းႁႃတွင်းႁေ လဵင်ႉပေႃႈမႄႈၸဝ်ႈၵဝ်ႇ လႆႈလူႇလႆႈတၢၼ်းႁေ မၼ်းတွင်ႈမီးၽွၼ်းလီတွၼ်ႈတႃႇသုၼ်ႇတူဝ်ႁဝ်းႁေ ဢသၢၵ်ႈႁဝ်းၵေႃႈ ဢမ်ႇလႆႈတၢႆလၢႆလၢႆ။ ၵဝ်ၶႃႈဝႃႈၼႆၼႃႇၼႆႉ ဢၼ်ၵဝ်ၶႃႈဝႃႈၼႆႉ ဢမ်ႇလႆႈၸင်းသူၸဝ်ႈ ဢမ်ႇလႆႈသႄႉသူၸဝ်ႈၼႃႇ။ ၼၢင်းႁၢၼ် သိုၵ်းႁၢၼ်ဝၢၼ်ႈႁႆးတင်းသဵင်ႈ ၸိူဝ်းဢၼ်ယူႇၽၢႆႇတႂ်ႈၼေႃႈ ဢွၼ်ၵၼ်လၵ်ႉပၢႆႈမူတ်းႁေလႃႈ။ ၵႂႃႇၽႅဝ်ၼႃႈသိုၵ်းၵေႃႈ ဢမ်ႇသင်ႇတေႃႇ ၵမ်းမႃးသမ်ႉၺႃးၸုမ်းသိုၵ်း TNLA ၶဝ် ယၵ်ႉယိုဝ်းတၢႆပႅတ်ႈပၢႆၼေႃႈ မၢၵ်ႇၵွင်ႈတႅင်းတၢင်းလင်ႁႄ ၵဝ်ၶႃႈ ဝႆႉမိူဝ်ႈၼင်ႇဝႃႈ သူၸဝ်ႈၼႆႉ ပဵၼ်ပီႈၼွင်ႉၵဝ်ၶႃႈၼႆ ၵဝ်ၸင်ႇမႃးလၢတ်ႈဢၼ်ၼႆႉ ဢမ်ႇၸႂ်ႈလၢႆးဢႃႈ ၼၢင်းႁၢၼ်ၸၢႆးႁၢၼ်ၶဝ်တင်းသဵင်ႈ မၼ်းဢမ်ႇၸႂ်ႈလၢႆးဢႃႈဝႃႈ။ ဢသၢၵ်ႈသူၵေႃႈ မီးၵႃႈၶၼ်မိူၼ်ႁဝ်း သူပဵၼ်ၵူၼ်းလူင် သူၵေႃႈပဵၼ်ၵူၼ်း ႁဝ်းၵေႃႈပဵၼ်ၵူၼ်းမိူၼ်ၵၼ် ဢသၢၵ်ႈသူၵေႃႈ မီးၵႃႈၶၼ်မိူၼ်ႁဝ်း ၵဝ်ၶႃႈဢမ်ႇၶႂ်ႈသူၸဝ်ႈဢဝ်ဢသၢၵ်ႈၵႂႃႇ လူႉသုမ်းပႅတ်ႈ ၸွမ်းလူၺ်ႈဢမ်ႇမီးၽွၼ်းလီသင်ၼၼ်ႉၼႃႇ။ ဢွၼ်ၵၼ်ပၢႆႈပႅတ်ႈမူတ်းမူတ်းႁေလႃႈ ပေႃးသူပၢႆႈပႅတ်ႈမူတ်း ၵူၼ်းလူင်သူၼႆႉ မီးၵွင်ႈၵၢင်ႇလၢၵ်ႈၼၢၵ်ႈတမ်ႇတၼ်ႇႁိုဝ် ၶဝ်ဢမ်ႇပႄႉပဵင်းႁင်းၵေႃႉလဵဝ် ၵႂႃႇယိုဝ်းပိူၼ်ႈၼေႃႈ ဢမ်ႇပႄႉပဵင်းႁင်းၵေႃႉလဵဝ် ဢမ်ႇပႄႉပႃးႁင်းၵေႃႉလဵဝ် ၵႂႃႇတဵၵ်းတဵင်ပေႃႈမႄႈသူ ပီႈၼွင်ႉသူလူးၼႃႇ။ ပေႃးသူမႃးၽွမ်ႉႁူမ်ႈမၼ်းတင်းၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ သူၶိုၼ်းၵႅတ်ႇၶႄဝၢၼ်ႈမိူင်းၸဝ်ႈၵဝ်ႇၵေႃႈလႆႈယူႇလူး မၼ်းၸၢင်ႈပဵၼ်သင်ၼႃႇ ၶႅမ်ႉၶႅမ်ႉဢႃႈ။ ဢွၼ်ၵၼ်လၵ်ႉပၢႆႈမူတ်းၼႆလႃႈ ဢသၢၵ်ႈသူၵေႃႈမီးၵႃႈၶၼ် ၵိူတ်ႇပဵၼ်ၵူၼ်းမႃးၼိုင်ႈၸၢတ်ႈၼႆႉ ပေႃႈမႄႈၵၼ်ၼႆႉ လဵင်ႉယႂ်ႇမႃးမေႃး သမ်ႉတေဢဝ်ၵႂႃႇတၢႆပႅတ်ႈလၢႆလၢႆၼႆႉ ၵဝ်ၶႃႈဢမ်ႇၶႂ်ႈသူလႆႈပဵၼ်ၸိူင်ႉၼၼ်ၼႃႇ လၵ်ႉပၢႆႈပႅတ်ႈမူတ်းၼႆလႃႈ။ မိူၼ်ၼင်ႇ ဢူၺ်းၵေႃႉၵဝ်ၶႃႈၵေႃႈ မၼ်းၵေႃႈမီးတၢင်းႁူႉၵေႃႈ တီႈပိူၼ်ႈ ဢလူဝ်း ႁဵတ်းသိုၵ်းၵေႃႈတေႁဵတ်းယွၼ်ႉသင်ၼႃႇ တေဝႃႈ ၵေႃႈဢမ်ႇႁၼ်လႆႈၽွၼ်းလီသင် ၶိုၼ်းၵႂႃႇယိုဝ်းသိုၵ်းတႆးၼင်ႇၵၼ်ဢႃႈ မေႃႈမၼ်းတေလႆႈၽွၼ်းလီသင်ဢႃႈၼႃႇ ၼႆဝႃႈ ဢဝ်ဢသၢၵ်ႈၵႂႃႇတၢႆပႅတ်ႈလၢႆလၢႆၵူၺ်း ဢမ်ႇဝႃႈၶွင်ႇသီႇဢဝ်ၶိုၼ်းၸိုင်ႈတႆးၶဝ် ၽၢႆႇၶူဝ်းလၢႆးၶဝ်တၢႆၵေႃႈ ႁဝ်းဢမ်ႇလႆႈၽွၼ်းလီသင်မႃး၊ ၽၢႆႇႁဝ်းတၢႆၵေႃႈ ႁဝ်းဢမ်ႇလႆႈၽွၼ်းလီသင်မႃး သင်သေဢိတ်းၼႆဝႃႈ။ မၼ်းၵေႃႈသမ်ႉၸႂ်ႈတႄႉ ၵဝ်ၶႃႈၵေႃႈ ပွင်ႇၸႂ်ၼိူဝ်မၼ်းၼႃႇ။ မၼ်းၵေႃႈလၵ်ႉပၢႆႈပူၼ်ႉဢွၵ်ႇမႃးတႄႉ ၵဝ်ဝႃႈ ၶႃသွင်ၵေႃႉ ဢမ်ႇလႆႈၽွၼ်းလီသင်သေဢိတ်း။ သမ်ႉဝႃႈပဵၼ်ၸႂ်ၵူၼ်းၸိူဝ်းဢၼ်တေႁိမ်ဢဝ်မိူင်းတႆး မိူၼ်ၸိူင်ႉၼင်ႇ သိုၵ်းလွႆ သိုၵ်းဝႃႉၶဝ်ႁေ မႃးတိုၵ်းသိုၵ်းတႆးၼင်ႇၵၼ်ၼေႃႈ။ မီးၵႃႈၶၼ်ႁေ မီးၵႃႈၶၼ်ႁေ သြႃႇဢသၢၵ်ႈသူၸဝ်ႈတႄႉဝႃႈ ၸဝ်ႈႁၢၼ်ၼၢင်း ၸၢႆးႁၢၼ်ၼၢင်းႁၢၼ် ႁဝ်းၶဝ်တင်းသဵင်ႈ ဢသၢၵ်ႈသူၵေႃႈမီးၵႃႈၶၼ်ၼေႃႈ ပေႃႈမႄႈၵၼ်ၼႆႉ လဵင်ႉယႂ်ႇမႃး သမ်ႉတေဢဝ်ၵႂႃႇပွႆႇလူႉသုမ်းပႅတ်ႈၸိူင်ႉၼၼ်ၼႆႉ မၼ်းဢမ်ႇထုၵ်ႇလီပဵၼ်မႃးၼႃႇ။ တႃႇႁဝ်းၵႂႃႇႁဵတ်းသိုၵ်း ၶွင်ႇသီႇဢဝ်ၶိုၼ်းၸိုင်ႈတႆးပႆႁေလႃႈ မၼ်းတေၵႅတ်ႇၶႄဝၢၼ်ႈမိူင်း ဢၼ်ၶွင်ႇသီႇဢဝ်ၶိုၼ်းၸိုင်ႈတႆးၶဝ် ၵႂႃႇၽႅဝ်မိူင်းတႆးပတ်းပိုၼ်ႉၼၼ်ႉၵေႃႈ ပိူဝ်ႈဢၼ် သိမ်းဢဝ်မိူင်းတႆး ႁႂ်ႈၶိုၼ်းပဵၼ်မိူင်းတႆး လွတ်ႈလႅဝ်းၽၢႆႇတႂ်ႈဢႃႇၼႃႇမၢၼ်ႈ။ ၵူၼ်းမိူင်းႁဝ်းၵေႃႈ ယူႇၸွမ်းၵၼ်ၵႂႃႇ ဢမ်ႇဝႃႈၸၢဝ်းၶိူဝ်းလွႆ ၸၢဝ်းၶိူဝ်းဝႃႉ ၸၢဝ်းၶိူဝ်းလႂ်ၵေႃႈယဝ်ႉ ဢၼ်ယူႇၼႂ်းမိူင်းတႆးၼေႃႈ ႁဝ်းၵေႃႈယူႇၸွမ်းၵၼ်ၵႂႃႇ ၵတ်းၵတ်းယဵၼ်ယဵၼ် မိူၼ်ၼင်ႇပၢၼ်ၶုၼ်ႁေႃၶမ်းတႆး ပၢၼ်ၸဝ်ႈၾႃႉတႆးၼၼ်ႉၼေႃႈ။ ၵူၼ်းမိူင်းတႆးၼင်ႇၵၼ်ၵေႃႈ ဢမ်ႇလႆႈယိုဝ်းၵၼ် ဢမ်ႇလႆႈမၢင်ၵၼ်တၢႆလူး မိူၼ်ၼင်ႇဢေးသျႃး ဢႃႇ ၵတ်းယဵၼ် ၶႅမ်ႉမိူဝ်ႈ ဢႃႇလူဝ်းဢေႈ မႃးလႃႈ ပေႃးဝႃႈၶႂ်ႈႁဵတ်းၵၢၼ်တႃႇၸိူဝ်ႉၸၢတ်ႈႁဝ်း ၵႂႃႇႁဵတ်းသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး မႃးတိုၵ်းလႃႈ။ ပေႃးၵဝ်ၶႃႈလၢတ်ႈၸိူင်ႉၼႆၼႆ မၢင်ၸိူဝ်းသမ်ႉတေဝႃႈ ၵဝ်ၶႃႈၸပ်းၽၢၵ်ႇၼႆ။ ၸပ်းၽၢၵ်ႇၵၼ်ဝႃႈၼႆ မၼ်းၶႂ်ႈဝႃႈသင်ၸိူင်ႉႁိုဝ်လႃႇ။ ႁဝ်းပဵၼ်ၸႂ်ၽၢႆႇၼိုင်ႈလႄႈ ဢမ်ႇပဵၼ်ၸႂ်ၽၢႆႇၼိုင်ႈၸိူင်ႉၼၼ်ႁႃႉ။ ၸႂ်ႈ ၵဝ်ၶႃႈယွမ်းႁပ်ႉ ပေႃးဝႃႈ ပေႃးၶႂ်ႈဝႃႈ ၵဝ်ၶႃႈၼႆႉ ပဵၼ်ၵူၼ်းၸပ်းၽၢၵ်ႇႁႄ ပဵၼ်ၸႂ်ၽၢႆႇၼိုင်ႈ ဢမ်ႇပဵၼ်ၸႂ်ၽၢႆႇၼိုင်ႈၼႆ ၸႂ်ႈ ၵဝ်ၶႃႈယွမ်းႁပ်ႉ။ ပဵၼ်သင်လႄႈ ၵဝ်ၶႃႈသမ်ႉဢမ်ႇပဵၼ်ၸႂ်ၽၢႆႇၵူၼ်းလူင်သိုၵ်းဝၢၼ်ႈႁႆးလႃႇၼႆ ၵွပ်ႈပိူဝ်ႈၶဝ်ဢမ်ႇလႆႈႁဵတ်းၵၢၼ်တႃႇၸိူဝ်ႉၸၢတ်ႈတႆး ဢမ်ႇလႆႈႁဵတ်းၵၢၼ်တွၼ်ႈတႃႇၵူၼ်းမိူင်းတႆး ဢမ်ႇလႆႈႁဵတ်းၵၢၼ်တႃႇၽႅၼ်ႇလိၼ်ဝၢၼ်ႈမိူင်း။ ဢၼ်ၵဝ်ၶႃႈလၢတ်ႈၼႆႉ မီးသၢၵ်ႈသေႇမၼ်းၼေႃႈ လူးၵႂႃႇတူၺ်းၼေႃႈၼႃႇ။ ဢၼ်ၶဝ်တိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ၶဝ်တိုၵ်းယွၼ်ႉပိူဝ်ႈသင် ႁႃႉ တိုၵ်းယွၼ်ႉပိူဝ်ႈသင်ဢၼ်ၼၼ်ႉ။ တီႈတႄႉမၼ်း ထုၵ်ႇလီမႃးႁူမ်ႈႁွမ်းမၼ်းတင်းၶွင်ႇသီႇဢဝ်ၶိုၼ်းၸိုင်ႈတႆးႁႄ တိုၵ်းပႅတ်ႈ မၢၼ်ႈၶႂၢၵ်ႈမိူင်း ဢၼ်တေမႃးႁိမ်ဢဝ်မိူင်းတႆးၼၼ်ႉၼႃႇ ၼႆႉသမ်ႉဢမ်ႇၸႂ်ႈ။ ဢဝ်ဢသၢၵ်ႈၵူၼ်းတႆးႁဝ်း ဢၼ်ပဵၼ်သိုၵ်းႁၢၼ်ၼၢင်းႁၢၼ်ၶဝ် ၵႂႃႇတၢႆယွၼ်ႉပိူဝ်ႈပၢႆးမၢၵ်ႈမီးသုၼ်ႇတူဝ်ၶဝ်ၸဝ်ႈႁႄၼေႃႈ။ ၶဝ်ၸဝ်ႈၵိၼ်ၶဝ်ႈၼႆႉ ၵိၼ်ပျေႃႇယူႇႁႃႉ ၸိူင်ႉၼၼ် ၼွၼ်းလပ်းလီယူႇႁႃႉ မႃး ပေႃးၶဝ်လႆႈဢဝ်လုၵ်ႈႁၢၼ် လုၵ်ႈသိုၵ်းႁၢၼ်ၼၢင်းႁၢၼ်ၶဝ် ဢဝ်ၸၢႆးႁၢၼ်ၼၢင်းႁၢၼ်ၶဝ် ၵႂႃႇတၢႆပႅတ်ႈၸိူင်ႉၼၼ်ၼႄႇ ၶဝ်ၸဝ်ႈၵိၼ်ၶဝ်ႈၵိၼ်ၽၵ်းပျေႃႇၼူယူႇႁႃႉ ပျေႃႇၼႃႇယဝ်ႉႁႃႉ ၼွၼ်းလပ်းလီၼႃႇယဝ်ႉၼႄႇ ၼႄႇ ၵဝ်ၶႃႈမႃးဝူၼ်ႉတူၺ်းၸိူင်ႉၼၼ်ၼႄႇ ၵဝ်ၶႃႈဢီးလူသိုၵ်းႁၢၼ် ၸၢႆးႁၢၼ်ၼၢင်းႁၢၼ်ဝၢၼ်ႈႁႆး ဢၼ်လႆႈထွမ်ႇၵႂၢမ်းၽၢႆႇၼိူဝ်ႁႄ ၵႂႃႇတိုၵ်းတႆးၼင်ႇၵၼ်ၶိုၼ်းၸိူင်ႉၼၼ်ၼေႃႈ။ မၢင်ၸိူဝ်းၵေႃႈ ၺႃးမၢၵ်ႇၵွင်ႈတၢင်းလင် ဢၼ်ပဵၼ်ၸုမ်း TNLA ၶဝ် ယိုဝ်းတၢႆပႅတ်ႈၵေႃႈမီး။ ၵဝ်ၶႃႈႁၼ်ထိုင်ၵႃႈၶၼ်ဢသၢၵ်ႈၵူၼ်းႁဝ်းၼင်ႇၵၼ်ၼေႃႈ။ ဢမ်ႇၶႂ်ႈသူၸဝ်ႈလႆႈၵႂႃႇတၢႆပႅတ်ႈၸိူင်ႉၼၼ်။ မၼ်းထုၵ်ႇလီပဵၼ်ၸိူင်ႉၼၼ်ႁေ ဢွၵ်ႇၵၼ်လၵ်ႉပၢႆႈပႅတ်ႈလႃႈ။ ဢၼ်ပိူၼ်ႈလႃႇမႃး ၶွမ်းမႅၼ်ႉၼႆႉ ၵဝ်ၶႃႈဢမ်ႇတူၺ်းၼႆႉ ၵဝ်ၶႃႈဢမ်ႇၼပ်ႉတေႃႇတူၺ်းလေႃႇ။ ႁိုင်ၼၢၼ်းၼၢၼ်း တူၺ်းၼိုင်ႈပွၵ်ႈၵူၺ်း ၽႂ်ၶႂ်ႈဝႃႈၸိူင်ႉႁိုဝ်ဝႃႈ ၵဝ်ၶႃႈဢမ်ႇၶဝ်ႈၸႂ်လေႃႇ။ တၢင်းယိူင်းဢၢၼ်းႁဝ်းမီးၸိူင်ႉႁိုဝ် ႁဝ်းလူဝ်ႇလၢတ်ႈၸိူင်ႉႁိုဝ်ၵေႃႈ ႁဝ်းလၢတ်ႈၵႂႃႇၵူၺ်း။ ၽႂ်ၶႂ်ႈလႃႇသင်လႃႇ ၵဝ်ၶႃႈဢမ်ႇဢဝ်ၶဝ်ႈၸႂ်။ ၵူၼ်းဢၼ်လႃႇမႃးၼၼ်ႉၼႆႉ ၶဝ်ႁဵတ်းႁၢႆႉတူဝ်ၸဝ်ႈၵဝ်ႇၵူၺ်း။ ၵွပ်ႈပိူဝ်ႈသင်လႃႇၼႆ ၵႂၢမ်းလႃႇဢၼ်ပိူၼ်ႈလႃႇမႃးၼၼ်ႉ မၼ်းပဵၼ်ၽရုသဝႃႇၸႃႇ ဢၼ်ၶဝ်လႃႇပိူၼ်ႈ တႅမ်ႈလိၵ်ႈလႃႇပိူၼ်ႈၸိူဝ်းၼၼ်ႉ ၶဝ်ႁဵတ်းႁၢႆႉတူဝ်ၸဝ်ႈၵဝ်ႇၵူၺ်း။ မၼ်းပဵၼ်ဢၵုသူဝ်ႇလူး၊ ၵႂၢမ်းလႃႇပိူၼ်ႈၼႆႉ မၼ်းပဵၼ်ဢၵုသူဝ်ႇလူး။ ပေႃးဢၵုသူဝ်ႇၼၼ်ႉ သမ်ႉတေပၼ်ၽွၼ်းႁၢႆႉၽႂ်လႃႇၼႆ ပၼ်ၽွၼ်းႁၢႆႉၵူၼ်းၵေႃႉဢၼ်လႃႇၼၼ်ႉၵူၺ်း။ မၼ်းဢမ်ႇမႃးတိူဝ်ႉယွၼ်ႈဢၼ်ၵဝ်ၶႃႈၵေႃႉလၢတ်ႈၼႆႉလူး၊ မၼ်းဢမ်ႇမႃးတိူဝ်ႉယွၼ်ႈၵဝ်ၶႃႈၼႃႇ။ ၵဝ်ၶႃႈဢမ်ႇလႆႈၸႂ်လမ်ၸွမ်းဢၼ်သူလႃႇ။ ယဝ်ႉၵေႃႈ ၵဝ်ၶႃႈလၢတ်ႈၵႂႃႇၼႆႉ ၵဝ်ၶႃႈၵေႃႈဢမ်ႇလႆႈလႃႇသူသေဢိတ်းၼႃႇ။ မီးၵူၼ်းဢၼ်မႃးလႃႇယူႇဢီးဢွတ်းၼႆႉ ႁၼ်ဢူၼ်ႈၼႃႇ။ ဢၼ်ၵဝ်ၶႃႈလၢတ်ႈၵႂႃႇၼႆႉ ဢဝ်ဝႆႉၸႂ်မဵတ်ႉတႃႇၵရုၼႃႇၼိူဝ် ၸၢႆးႁၢၼ်ၼၢင်းႁၢၼ်ဝၢၼ်ႈႁႆးႁဝ်းၶဝ်ႁႄႉ ဝႆႉၸႂ်မဵတ်ႉတႃႇၵရုၼႃႇၼိူဝ် ပေႃႈမႄႈၵူၼ်းမိူင်း ၸိူဝ်းဢၼ်လႆႈပၢႆႈၽေးသိုၵ်းၸိူဝ်းၼၼ်ႉႁႄႉၼႆ လၢတ်ႈၵူၺ်း။ မၼ်းၵေႃႈဢမ်ႇပႃးၵႂၢမ်းလၢႆၶေႃႈၵေႃႈလူးၼေႃႈ။ ႁဝ်းၵေႃႈဢမ်ႇလႆႈဢၵုသူဝ်ႇလူင် ႁဝ်းဢမ်ႇလႆႈႁဵတ်း ဢမ်ႇလႆႈၶိုၼ်းႁဵတ်းႁၢႆႉတူဝ်ၸဝ်ႈၵဝ်ႇ မိူၼ်ၸိူင်ႉၼင်ႇၵူၼ်းၸိူဝ်းဢၼ်လႃႇၸိူဝ်းပုၼ်ႉ။ ပၢႆႈလႃႈ ဢူၺ်း ၼၢင်းႁၢၼ်ဝၢၼ်ႈႁႆးႁဝ်းၶဝ် ဢသၢၵ်ႈယိင်းႁၢၼ်ၸၢႆးႁၢၼ်ႁဝ်းၶဝ် ဢွင်ႇၵၼ်ပၢႆႈလႃႈ ယႃႇပေႁဵတ်းဢဝ်သိုၵ်းဝၢၼ်ႈႁႆးၼၼ်ႉ။ ပၢႆႈမၼ်းမူတ်းလႃႈ ယႃႇပေႁဵတ်းဢဝ်သိုၵ်းဝၢၼ်ႈႁႆးၼၼ်ႉ တုၵ်ႉၶဝႆႉ ဢဝ်ဢသၢၵ်ႈလႅၵ်ႈဢဝ်ၸွမ်းလူၺ်ႈ ဢမ်ႇမီးၽွၼ်းလီသင်ၼႆ။ ၵဝ်ၶႃႈသေလၢႆ ဢသၢၵ်ႈသိုၵ်းႁၢၼ်ၼၢင်းႁၢၼ်ဝၢၼ်ႈႁႆးၶဝ်တႄႉဝႃႈ ႁဝ်းယႃႉ ၼၢင်းႁၢၼ်သိုၵ်းႁၢၼ်ဝၢၼ်ႈႁႆးႁဝ်းၶဝ် ဝူၼ်ႉယူႇႁႃႉ။ ပေႃးပႆႇဝူၼ်ႉၵေႃႈ ဝူၼ်ႉၼႃႈ သိုၵ်းႁၢၼ်ၼၢင်းႁၢၼ်ႁဝ်းၶဝ်တင်းလၢႆ။ ဝူၼ်ႉဝႃႈ မိူဝ်ႈလဵဝ်ၼႆႉ ဝူၼ်ႉလႃႈ ႁဝ်းႁဵတ်းတွၼ်ႈတႃႇဢီႈသင်၊ ဢၼ်ႁဝ်းႁဵတ်းၼႆႉ ႁဝ်းလႆႈၽွၼ်းလီဢီႈသင်။ ပေႃးဢမ်ႇလႆႈၽွၼ်းလီဢီႈသင် ဢွၵ်ႇပႅတ်ႈႁေလႃႈ၊ ပၢႆႈဢွၵ်ႇပႅတ်ႈႁေလႃႈ၊ ယႃႇပေယူႇဢႃႈ။ ယူႇဢႃႈၵေႃႈ သုမ်းၶၢဝ်းယၢမ်းႁေ တူဝ်ၸဝ်ႈၵဝ်ႇၵေႃႈၼေႃႈ ဢမ်ႇၸႂ်ႈဝႃႈတေၼုမ်ႇႁေ တေၼုမ်ႇယူႇမိူၼ်ၵဝ်ႇ။ တူဝ်ၸဝ်ႈၵဝ်ႇၼႆႉၵေႃႈ ၵူၼ်းႁဝ်းၵူႈၵေႃႉၼႆႉ ႁူႉၵေႃႈ တေထဝ်ႈႁေ ၸမ်ဝၼ်းတၢႆမႃး ၵူႈဝၼ်းၵူႈဝၼ်းၼေႃႈ။ မိူၼ်ၵၼ်ၸိူင်ႉၼၼ်ၵူႈၵေႃႉ ပႃးတင်းၵဝ်ၶႃႈ ပႃးတင်းတူဝ်ၵဝ်ၶႃႈ ၸိူင်ႉၼႆ ဢသၢၵ်ႈၵူၼ်းၼႆႉ ၵိူတ်ႇမႃး ပေႃႈမႄႈၵၼ်လဵင်ႉယႂ်ႇမႃး ႁဵတ်းၵၢၼ်ႁႂ်ႈဝတ်ႉႁႂ်ႈမီးၽွၼ်းလီ ယိုၼ်ႈၵႂႃႇမေႃး ၼၢင်းႁၢၼ်ၸၢႆးႁၢၼ် ဝၢၼ်ႈႁႆးႁဝ်းၶဝ်တင်းသဵင်ႈၵေႃႈမေႃး ပၼ်ပၢႆႈဢဝ်မူတ်းလႃႈ။ ယႃႇပေႁဵတ်းဢႃႈ သိုၵ်းဝၢၼ်ႈႁႆးၼၼ်ႉ မႃးႁဵတ်းဢဝ် တေမီးယိူင်းဢၢၼ်းဢီႈသင် ႁဝ်းလႆႈၽွၼ်းလီဢီႈသင် ၼႆ ဝူၼ်ႉတူၺ်းဢႃႈ။ ဢသၢၵ်ႈတူဝ်ၸဝ်ႈၵဝ်ႇ မီးၵႃႈၶၼ်ဢေႃႈ၊ ဢသၢၵ်ႈႁဝ်းၼႆႉ မီးၵႃႈၶၼ်ဢေႃႈ၊ ဢသၢၵ်ႈသူ ၼၢင်းႁၢၼ်ဝၢၼ်ႈႁၢၼ် ၼၢင်းႁၢၼ်ၸၢႆးႁၢၼ်ဝၢၼ်ႈႁႆးၵေႃႈ မီးၵႃႈၶၼ်ဢေႃႈ။ ယႃႇပေႁဵတ်းဢေႃႈ သိုၵ်းဝၢၼ်ႈႁႆးၼၼ်ႉ။ ပေႃးဝႃႈ ၶႂ်ႈၵႅတ်ႇၶႄၸိူဝ်ႉၸၢတ်ႈဝၢၼ်ႈမိူင်းၵေႃႈ မႃးႁဵတ်းတပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉၶႃႈလႄႈ။ ပၵ်းပိူင်မၼ်းၵေႃႈ ထုၵ်ႇမႅၼ်ႈၸွမ်းပိူင်တြႃး ထုၵ်ႇမႅၼ်ႈၸွမ်းၵၢင်ၸႂ် ၸဝ်ႈသင်ႇၶႃႇရႁၢၼ်းလႄႈ ပေႃႈမႄႈၵူၼ်းမိူင်းတႆး။ ၵွပ်ႈပိူဝ်ႈၸိူင်ႉၼႆလႄႈ ပေႃးဝႃႈ ၶႂ်ႈႁဵတ်းၵၢၼ်ၸိူဝ်ႉၸၢတ်ႈ ပၢႆႈမႃးယူႇၸွမ်းၶွင်ႇသီႇဢဝ်ၶိုၼ်းၸိုင်ႈတႆးပႅတ်ႈသေလႃႈ၊ ယႃႇပေႁဵတ်းဢႃႈ ယႃႇပေႁဵတ်းဢႃႈ သိုၵ်းဝၢၼ်ႈႁႆးၼၼ်ႉ။ ၵဝ်ၶႃႈလႄႈတင်းဢသၢၵ်ႈ ၵဝ်ၶႃႈလႄႈတင်းသူၸဝ်ႈၼႆႉ ပဵၼ်ၵူၼ်းမိူၼ်ၵၼ်ၼေႃႈ။ ဢသၢၵ်ႈႁဝ်းၵေႃႈ မီးၵႃႈၶၼ်မိူၼ်ၵၼ်။ ဢမ်ႇထုၵ်ႇလီတၢႆပႅတ်ႈလွၵ်ႇပႅတ်ႈလၢႆလွၵ်ႇမေႃး။ ဢသၢၵ်ႈၵူၼ်းမိူင်းတႆးၼင်ႇၵၼ်မေႃး သမ်ႉတေမႃးၵႂႃႇယိုဝ်းတႆးၼင်ႇၵၼ်ၼႆ တၢႆပႅတ်ႈၼႆ။ မၼ်းပဵၼ်လၢႆးမၼ်းၸိူင်ႉၼၼ် မၼ်းၸႂ်ႈလၢႆးမၼ်းၼၼ်ႉ မၼ်းၸႂ်ႈလၢႆးၼၼ်ႉ ပၢႆႈဢွၵ်ႇပႅတ်ႈႁေလႃႈ ၼႃႈ ပၢႆႈဢွၵ်ႇပႅတ်ႈႁေလႃႈ။ ပေႃးဝႃႈသူပၢႆႈဢွၵ်ႇပႅတ်ႈၼႆ ၵူၼ်းမိူင်းတႆးၼႆႉ တေၵမ်ႉထႅမ် တေႁၼ်လီသူၸဝ်ႈ ပႃးတင်းၵဝ်ၶႃႈၵေႃႉၼႆဝႃႈ။ ပၢႆႈဢွၵ်ႇပႅတ်ႈႁေလႃႈ။ ပေႃးသူမီးၸႂ်ႁၵ်ႉၸိူဝ်ႉၸၢတ်ႈႁေ ပၢႆႈမႃးၸူးၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆ ၵူၼ်းမိူင်းတႆး တေႁၵ်ႉသူ တေပၼ်ႁႅင်းသူတႄႉတႄႉဢေႃႈ ဢၼ်ဝႃႈၼၼ်ႉ ၵဝ်ၶႃႈယုမ်ႇယမ်ႁူဝ်ပၢၵ်ႇပုၼ်ႈ ႁပ်ႉႁွင်း ဢႃႇမၶၢမ်ႇ ႁူဝ်ပၢၵ်ႇပုၼ်ႈၼႃႇ တဵမ်ႁူဝ်ပၢၵ်ႇပုၼ်ႈၼႃႇ ယုမ်ႇယမ်လႃႈ ၶေႃႈၼႆႉတႄႉ။ ပေႃးသူပၢႆႈမႃးၸူးၶွင်ႇသီႇဢဝ်ၶိုၼ်းၸိုင်ႈတႆး မႃးႁဵတ်းသိုၵ်းၼႆႉတႄႉ ယုမ်ႇယမ်ႁူဝ်ပၢၵ်ႇပုၼ်ႈၼႃႇ။ မၼ်းမီးၸႂ်ႁၵ်ႉၸိူဝ်ႉၸၢတ်ႈလႃႇၼၼ်ႉဢေႃႈ မၼ်းပၢႆႈမႃးႁဵတ်းသိုၵ်းၸွမ်းၶွင်ႇသီႇဢဝ်ၶိုၼ်းၸိုင်ႈတႆးဢႃႈ မၼ်းမႃးၽွမ်ႉႁူမ်ႈတႆးၼင်ႇၵၼ်ဢေႃႈၼႆ ယုမ်ႇယမ်ႁူဝ်ပၢၵ်ႇပုၼ်ႈၼႃႇ။ မိူၼ်ၸိူင်ႉၼင်ႇၸဝ်ႈၸၢႆးယီႈၼၼ်ႉ ပၢႆႈမႃးၽွမ်ႉႁူမ်ႈၵၼ်တင်းၸုမ်းၸဝ်ႈယွတ်ႈသိုၵ်းၼႆႉ မႃးၽွမ်ႉႁူမ်ႈၵၼ်တင်းၸဝ်ႈယွတ်ႈသိုၵ်းလူးၼႆႉ ဢၼ်ၼၼ်ႉၼႃႇ ၵဝ်ၶႃႈယုမ်ႇယမ် မၼ်းၸဝ်ႈႁဵတ်းၵၢၼ်တႃႇၸိူဝ်ႉၸၢတ်ႈတႄႉဢေႃႈ မၼ်းၸဝ်ႈမီးၸႂ်ႁၵ်ႉၸိူဝ်ႉၸၢတ်ႈတႄႉၼႆ ၵဝ်ၶႃႈယုမ်ႇယမ်ဢေႃႈ။ ၵူၼ်းမိူင်းတႆးၵေႃႈယုမ်ႇယမ်ဢႃႈ ၸိူင်ႉၼၼ် ၵူၼ်းၼွၵ်ႈမိူင်းၵေႃႈယုမ်ႇယမ်ၶႃႈၼႃႇ။ မၼ်းပဵၼ်သိုၵ်းတႆးၼင်ႇၵၼ်ၼႃႇ မၼ်းဢမ်ႇၶႂ်ႈဝၢင်းၶိူင်ႈပၼ်မၢၼ်ႈၼႃႇ မၼ်းဢမ်ႇၶႂ်ႈတႅၵ်ႇယၢႆႈၵၼ်တင်းသိုၵ်းတႆးဢႃႈ မၼ်းမႃးၽွမ်ႉႁူမ်ႈၵၼ်တင်းသိုၵ်းတႆးဢေႃႈၼႃႇၼႆ။ ၶဝ်ႁဵတ်းၵၢၼ်တႃႇၸိူဝ်ႉၸၢတ်ႈဢိူဝ်ႈၼၼ်ႉ ၶဝ်ဢမ်ႇႁၼ်ပုၼ်ႈသုၼ်ႇတူဝ်ပဵၼ်ယႂ်ႇၼႆႉ ဢမ်ႇဝႃႈၵူၼ်းၼွၵ်ႈမိူင်းႁိုဝ် ၵူၼ်းၼႂ်းမိူင်းတႆးဢိူဝ်ႈ ပေႃးမႃးလၢတ်ႈလွင်ႈတႄႉၼႆႉ ႁူႉတိုၼ်းတေလႆႈလၢတ်ႈဝႃႈ မၼ်းၸဝ်ႈမီးၸႂ်ႁၵ်ႉၸိူဝ်ႉၸၢတ်ႈဢိူဝ်ႈ ၼႆၵူၺ်းဝႃႈ ၼႃႇ။ ၶဝ်ၸဝ်ႈမီးၸႂ်ႁၵ်ႉၸိူဝ်ႉၸၢတ်ႈဢိူဝ်ႈ ၸင်ႇဝႃႈမႃးၽွမ်ႉႁူမ်ႈတႆးၼင်ႇၵၼ်ၼႆႉ ပေႃးလၢတ်ႈလွင်ႈတႄႉမၼ်းၼႆႉ တိုၼ်းလၢတ်ႈလႆႈၶေႃႈလဵဝ်ၼႆၵူၺ်းဝႃႈ။ မႂ်ႇသုင်ၶႃႈ သိုဝ်ႈႁၼ်ဝၢၼ်ႈႁႆးၶဝ်တင်းသဵင်ႈ။ ဢႃးလူဝ်း ယႃႇပေဢဝ်ဢသၢၵ်ႈတူဝ်ၸဝ်ႈၵဝ်ႇၵႂႃႇလႅၵ်ႈဢီးလႃႈ ၸိူင်ႉၼၼ် ဢသၢၵ်ႈၵူၼ်းၼႆႉ မီးၵႃႈၶၼ်မိူၼ်ၵၼ်ၼေႃႈ။ မၼ်းၸႂ်ႈလၢႆးၼႃႇ လႄႈပၢႆႈဢွၵ်ႇမႃးမူတ်းႁေလႃႈ။ မႂ်ႇသုင်ၶႃႈ ၵူၼ်းၸိူဝ်းဢၼ်ပၢႆႈဢွၵ်ႇမႃးၵေႃႈ ႁႂ်ႈလွတ်ႈၽေးၶဵၼ် ႁႂ်ႈမီးတၢင်းၵတ်းယဵၼ်သိူဝ်းၸႂ် ႁႂ်ႈယူႇလီၵိၼ်ဝၢၼ် ႁႂ်ႈမၢၵ်ႈမီးၸဵဝ်းလီ ႁႂ်ႈၸဵဝ်းမၢၵ်ႈမီးလီပဵၼ်ၼေႃႈ။ မႂ်ႇသုင်ၶႃႈ။